ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2122၊ ပီၵေႃးၸႃႇ 1387 ၶု၊ ပီၶရိတ်ႉ ဝၼ်းထီႉ 14 လိူၼ်ၸၼ်ႇဝႃႇရီႇ ပီ 2026။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ တီႈဝၢၼ်ႈၼမ်ႉၸမ်း သီႇယႅၵ်ႈၾႆးလႅင် ဝၢၼ်ႈႁိူၼ်း ဢၼတ်ႉတ ပေႃႈဢွၵ်ႇၸၢႆးတၢၼ်း မႄႈဢွၵ်ႇၼၢင်းဢိူၺ်ၼူၼ်း ဢိူဝ်ႈ ဢထွၼ် 12 သီႇယႅၵ်ႈၾႆးလႅင် ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး ၸိုင်ႈထႆး။ ၼႆႉၵေႃႈ ပဵၼ်တွၼ်ႈၵၢၼ် ဢၼ်ႁဝ်းႁႃး တေလႆႈမႃးၸၢင်ႈတိုဝ်းၵမ်တြႃး ဢၼတ်ႉတဝိပသ်သၼႃႇ ႁွတ်ႈထိုင်မႃး ဝၼ်းထူၼ်ႈႁႃႈ ၶၢဝ်းယၢမ်း 1 မူင်း တေႃႇထိုင် 3 မူင်း။ ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းႁႃး တေလႆႈမႃးယၢင်ႈတၢင်း ၶဝ်ႈသူးၼိပ်ႉပၢၼ်ႇ ပိုတ်ႇၽတူၼိပ်ႉပၢၼ်ႇ ပိၵ်ႉၽတူဢပႄႇသီႇၽုမ်ႇမိ။ ယွၼ်ႉပိူဝ်ႈၼၼ်ၼႆလႄႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ ပေႃးမၼ်းပေႃးႁၼ်ၸဵပ်းၼႆၵေႃႈ ႁဝ်းၵေႃႈတၢင်ႇႁႂ်ႈၶိုၼ်ႈသုင်သုင်၊ ဢဝ်တၢင်ႇတၢင်းၼိူဝ်သုင်သုင်။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႈၵူၼ်ႈ ယႃႇပေယွၼ်ႇယၢၼ်းၵူၼ်ႈ။ ပေႃးႁဝ်းၶဵင်ႈၵူၼ်ႈၼႆၵေႃႈ မၼ်းၸၢင်ႈၵၼ်ႈၸၢင်ႈသၼ်ႇ မိူၼ်မၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းၼၼ်ႉ။ ပေႃးႁဝ်းယွၼ်ႇယၢၼ်းၵူၼ်ႈၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း မိူၼ်ၼင်ႇဝူဝ်းၼၼ်ႉ။ ပေႃးဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼႆၵေႃႈ မိူၼ်ၼင်ႇၵူၼ်းႁေႃႈလေႃႉဝူဝ်းၼၼ်ႉ။ ၽြႃးပဵၼ်ၸဝ်ႈဝႃႈ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼႆႉ ဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်းၼႆႉ ယႃႇပေဢဝ်ၸႂ်ဝူဝ်းဝႃႈ ယဝ်ႉၵေႃႈ ယႃႇပေၸွမ်းမၢၵ်ႇလေႃႉမၼ်းၼၼ်ႉၼႃႇ။ ပေႃးဢဝ်ၸႂ်ဝူဝ်းဝႃႈၼႆၸိုင် ပေႃးမၼ်းႁၼ်ၵေႃႉႁၼ်ၵူႈလႄႈသင် ႁၼ်ယိူဝ်ႈႁၼ်ယႃႈလႄႈသင် ႁၼ်ၼမ်ႉလႄႈသင်ၼႆ မၼ်းၶႂ်ႈၵိုတ်းတိၵ်းတိၵ်းဢႃႈ၊ မၼ်းၶႂ်ႈၵႂႃႇတၢင်းၼႃႈ။ ၸင်ႇဝႃႈ မိူၼ်ၼင်ႇၵူၼ်းႁေႃႈလေႃႉၼၼ်ႉ မိုဝ်းၶေႃႈၼိုင်ႈၸၼ်ၸိူၵ်ႈ မိုဝ်းၶေႃႈၼိုင်ႈသမ်ႉယၢပ်ႇၶွၼ်ႉ။ ပေႃးတေလဵဝ်ႉသၢႆႉၼႆၵေႃႈ တိုတ်ႉ ဢဝ်သၢႆၸိူၵ်ႈဢႃႈ ၵုမ်မႆႉတိုတ်ႉမႃးတၢင်းသၢႆႉ ဢဝ်မိုဝ်းၽတ်ႉတၢင်းၶႂႃၼၼ်ႉ။ ၵေႃႈၼႆ ပေႃးတေလဵဝ်ႉၶႂႃၼႆၵေႃႈ တိုတ်ႉမႃးတၢင်းၶႂႃ ယဝ်ႉၵေႃႈ ဢဝ်မိုဝ်းၽတ်ႉတၢင်းသၢႆႉၼၼ်ႉၼႃႇ။ ပေႃးတေၵႂႃႇသိုဝ်ႈသိုဝ်ႈၼႆ တိုတ်ႉမႃးသိုဝ်ႈသိုဝ်ႈ ၵေႃႈၽတ်ႉၵႂႃႇတၢင်းၼႃႈ။ တႄႉၸင်ႇဝႃႈ တွၼ်ႈၼၼ်ႉ ၵူၼ်းႁေႃႈလေႃႉဝူဝ်းၼႆႉ ပိူၼ်ႈယင်းလႆႈထိင်းဝူဝ်းလီလီ။ ၵွပ်ႈပိူဝ်ႈ မၢင်ၸိူဝ်ႉမၢင်မဵဝ်းတႄႉၵေႃႈ ႁဝ်းၵေႃႈလူဝ်ႇထိင်းမၼ်းဢႃႈ၊ ပွႆႇႁႂ်ႈမၼ်းပဵၼ်တၢမ်ပဵၼ်ၵေႃႈ မိူၼ်ၼင်ႇဝူဝ်းၼၼ်ႉၼႃႇ။ ပေႃးဢဝ်ၸႂ်ဝူဝ်းဝႃႈတႄႉ ႁၼ်ၼမ်ႉၶႂ်ႈၵိုတ်းတိၵ်းတိၵ်း၊ ႁၼ်ယိူဝ်ႈႁၼ်ယႃႈၶႂ်ႈၵိုတ်းၵိၼ်တိၵ်းတိၵ်းဢႃႈ။ ပေႃးႁၼ်ၵေႃႉႁၼ်ၵူႈ ဢမ်ႇၶႂ်ႈၵႂႃႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးဢဝ်ၸႂ်ဝူဝ်းဝႃႈၼႆႉ မၼ်းတေမိူၼ်ၼၼ်။ ဢဝ်သမႃႇထိဝႃႈၼႆႉ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႃႇ။ ပေႃးဢဝ်သတိဢွၼ်ႁူဝ်ထူဝ်းၼႃႈၼႆႉ မိူၼ်ၼင်ႇမၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်း၊ ၸဝ်ႈမၼ်းတေဢဝ်ၵႂႃႇတၢင်းလႂ်ၵေႃႈဢမ်ႇႁူႉ၊ လေႃႉတေတိုတ်ႉၵႂႃႇတၢင်းလႂ်ၵေႃႈဢမ်ႇႁူႉ။ ၼႆႉ ၸွမ်းမၢၵ်ႇလေႃႉၵေႃႈဢမ်ႇၶႅမ်ႉ၊ ၸွမ်းဝူဝ်းၵေႃႈဢမ်ႇၶႅမ်ႉ။ ၼႆႉ မၼ်းလူဝ်ႇလႆႈဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်းၼႃႇ၊ ထိင်းဝူဝ်းလီလီ ထိင်းလေႃႉလီလီ။ ၵွပ်ႈပိူဝ်ႈ မိူဝ်ႈဢၼ်ႁဝ်းႁဵတ်းၼၼ်ႉ တေဢွၵ်ႇၶၢဝ်းတၢင်းၼၼ်ႉၼႆႉၵေႃႈ ႁဝ်းလဵင်ႉယိူဝ်ႈလဵင်ႉယႃႈ လဵင်ႉၼမ်ႉပၼ်မၼ်းလီလီယဝ်ႉၼႃႇ၊ ႁဝ်းၸင်ႇတေႁၢင်ႈၶိူင်ႈဢႃႈလႄႈ ဢဝ်လေႃႉသႂ်ႇၼိူဝ်ဝႃႇမၼ်းၼႆႉ ႁဝ်းၵေႃႈဢၢၼ်းဝႃႈ လုၵ်ႉတီႈၼႆႈ ႁဝ်းတေၵႂႃႇတီႈလႂ်၊ တေၵႂႃႇမႄႈၸၢၼ်းႁႃႉ၊ တေၵႂႃႇၵဵင်းႁၢႆးႁႃႉ၊ တေၵႂႃႇၵဵင်းမႆႇႁႃႉ၊ ၵေႃႈႁဝ်းပေႃးႁၢင်ႈႁႅၼ်းဝႆႉ။ မိူၼ်ၼၼ်ၼင်ႇၵဝ်ႇ ၵၢၼ်ဢၼ်လိူၼ်းတၢင်း ၵၢၼ်ဢၼ်ႁဝ်းမီး ၶေႃႈယိူင်းဢၢၼ်းၼၼ်ႉၼႆႉၵေႃႈ ႁဝ်းလူဝ်ႇႁၢင်ႈလီလီဢႃႈ။ ယဝ်ႉၵေႃႈ ၶတ်းၸႂ်ၵေႃႈ ဝႆႉမိူၼ်ၼင်ႇၵူၼ်းႁေႃႈမၼ်းၼၼ်ႉၼႃႇ။ ပေႃးမၼ်းပႆႇထိုင်တီႈယိူင်းဢၢၼ်းတိူဝ်ႉၼၼ်ႉၼႆၵေႃႈ ႁဝ်းၵေႃႈတေဢမ်ႇၵိုတ်း။ ပေႃးၵုမ်ႇၵႃႈၵိုတ်းၵိုတ်းလိုဝ်ႈလိုဝ်ႈ ဢဝ်ၸႂ်ဝူဝ်းဝႃႈၼႆၸိုင် မၼ်းထိုင်ဢီႈပွၵ်ႈဢႃႈ သဵၼ်ႈတၢင်းၼၼ်ႉ မၼ်းၶွင်ႉမၼ်းၶမ်ယူႇတိၵ်းတိၵ်းဢႃႈ။ ၼႆႉ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ ဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်းၼႆဝႃႈ။ ၶဝ်ဝႃႈ ပေႃးၵႃႈၽွင်း ၽွင်းယၢမ်းလဵဝ်ၼႆႉ ပိူၼ်ႈၵေႃႈတေဢမ်ႇပေႃးၶႂ်ႈႁူႉၸၵ်းယဝ်ႉဝႃႈ လေႃႉဝူဝ်းဢႃႈ ဝူဝ်းဢႃႈ ၸိူဝ်းၼႆႉ ပိူၼ်ႈဢမ်ႇပေႃးသူႈၸႂ်ႉၵၼ်ၼၼ်ႉၼႃႇ။ ၵမ်ႈၼမ်တႄႉ ထႆႁႆႈထႆသူၼ်ထႆၼႃးၵေႃႈ ပိူၼ်ႈဢဝ်ၸၢၵ်ႈထႆမူတ်းယဝ်ႉလူး၊ ဝူဝ်းၵေႃႈဢမ်ႇထႆ ၵႂၢႆးၵေႃႈဢမ်ႇထႆယဝ်ႉ။ ပေႃးၵႃႈပၢၼ်ၽွင်းယၢမ်းလဵဝ်ၼႆႉ သမ်ႉတေဝႆႉၸႂ်မိူၼ်ႁိုဝ်၊ ဝႆႉၸႂ်မိူၼ်ၼင်ႇၵူၼ်းႁေႃႈလူတ်ႉဝႃႈ။ တူဝ်ႁဝ်းၼႆႉ မၼ်းမိူၼ်ၼင်ႇတူဝ်ၵႃးၼၼ်ႉၼႃႇ၊ တူဝ်လူတ်ႉၼၼ်ႉၼႃႇ၊ တူဝ်ႁဝ်းၼၼ်ႉ။ မိူဝ်ႈႁဝ်းတေဢွၵ်ႇၶၢဝ်းတၢင်းၼၼ်ႉၼႆၵေႃႈ ႁဝ်းႁၢင်ႈႁႅၼ်းလူတ်ႉႁဝ်းလီလီဝႃႈ လူမ်းမၼ်းမီးဢမ်ႇမီးဢႃႈ၊ ၶိူင်ႈမၼ်းတီႈလႂ်ၵွႆၽွင်ႈ၊ ၼမ်ႉမၼ်းမီးဢမ်ႇမီးႁႃႉ၊ ၼွတ်ႉတီႈလႂ် မၼ်းလူမ်ၽွင်ႈၼႆၵေႃႈ ႁဝ်းၵႂႃႇၶျႅၵ်ႉတူၺ်းၼႂ်းသုၼ်လီလီလူး။ ၶျႅၵ်ႉတူၺ်းၼႂ်းဝိူၵ်ႉသွပ်ႉၶဝ်ၼႃႇ ပေႃးၵႂၢမ်းမၢၼ်ႈ ပေႃးၵႂၢမ်းထႆးတႄႉၵေႃႈ ႁဝ်းၵႂႃႇတူတ်ႇတူၺ်းတီႈသုၼ်ၼႆဝႃႈ လူတ်ႉၼႆႉ ၵႂႃႇတူတ်ႇတူၺ်းၶိူင်ႈလူး ၸွင်ႇပလၵ်ႉမၼ်းလီယူႇႁႃႉ၊ ၼမ်ႉမၼ်းၶိူင်ႈမၼ်းမီးဢမ်ႇမီးႁႃႉ၊ ၼမ်ႉမၼ်း ဝဵၵ်ႇမၼ်းမီးဢမ်ႇမီးႁႃႉၼႆ လွတ်ႉမၼ်းၼူမ်ဢမ်ႇၼူမ်ႁႃႉၼႆၵေႃႈ ပိူၼ်ႈၵေႃႈၵူတ်ႇတူၺ်းႁူႉၼႃႇ၊ ပေႃးႁူႉၵေႃႈ ဢေႃႈ တီႈၼႆႈမၼ်းလူမ်ဝႃႈ ၼႆႉၼမ်ႉမၼ်း မၼ်းၵေႇဝႃႈ တေလႆႈသႂ်ႇထႅင်ႈဝႃႈ။ မိူၼ်ၼၼ်ၼင်ႇၵဝ်ႇ တူဝ်ႁဝ်းၼႆႉၵေႃႈ ႁဝ်းႁၢင်ႈႁႅၼ်းတူဝ်ဢွၵ်ႇမႃးလီလီယဝ်ႉဝႃႈ၊ ၶႃၵေႃႈဢမ်ႇႁၵ်း မိုဝ်းၵေႃႈဢမ်ႇႁၵ်းၼႃႇၼေႃႈ။ ဢီႈသင်ၵေႃႈတဵမ်ထူၼ်ႈယူႇၼႃႇၼႆႉ။ သင်ဝႃႈႁၵ်းၼႆၵေႃႈ မၼ်းႁၵ်းမႃးႁိုင်ယဝ်ႉ မၼ်းလီၶိုၼ်းယဝ်ႉဝႃႈ။ ပေႃးႁၵ်းမိူဝ်ႈဝႃးမိူဝ်ႈသိုၼ်းတႄႉ ဢမ်ႇလီၼင်ႇၵဝ်ႇ၊ မႃးႁဵတ်းၵေႃႈ မၼ်းတိုၼ်းၸဵပ်းႁူဝ်ၼႃႇၼေႃႈ။ ပေႃးႁဝ်းယၢမ်ႈဢႅဝ်ႁၵ်းၶႃႁၵ်းမႃးၸိူင်ႉၼႆ မၼ်းၵေႃႈၸႂ်ႉၶၢဝ်းယၢမ်းၼမ်ၼမ်ၵေႃႈ ပီၼိုင်ႈၵေႃႈ မၼ်းၵေႃႈႁၢႆၶိုၼ်းၼႃႇ။ တီႈတႄႉမၼ်းမွၵ်ႈ 6 လိူၼ်ၵေႃႈ ပေႃးႁၢႆဢႃႈ၊ မၼ်းတိတ်းၵၼ်ၶိုၼ်းယဝ်ႉ။ ပေႃးၼၼ်တႄႉ ႁဵတ်းလႆႈယူႇ။ ၶွင်ဝႃႈ ႁဝ်းပေႃးမႄးယဝ်ႉၼႃႇၼေႃႈ ၶိူင်ႈၵႃးမဵဝ်းၵႃးတႄႉၵေႃႈ ပေႃးမၼ်းလီ ႁဝ်းပေႃးမႄးလီယဝ်ႉလူး ၵွပ်ႈပိူဝ်ႈၼၼ်လႄႈ ၵႃးႁဝ်းတႄႉ ၶႅမ်ႉလႅပ်ႈၼႃႇဢဝ်ဢႃႈ။ တူဝ်ႁဝ်းၼႆႉၵေႃႈ မိူၼ်ၼင်ႇၵႃးၼင်ႇၵဝ်ႇ။ ၵမ်းၼႆႉ ၼမ်ႉမၼ်းမၼ်းလူးၼႆႉ မီးလူတ်ႉမီးၵႃးယဝ်ႉၼႆႉ ပေႃးဢမ်ႇသႂ်ႇၼမ်ႉမၼ်းၵေႃႈ ဢမ်ႇၸၢင်ႈၵႂႃႇၼင်ႇၵဝ်ႇ။ ပေႃးၵႃႈပၢၼ်ၽွင်းယၢမ်းလဵဝ်ၼႆႉ လူတ်ႉဢၼ်ဢွၵ်ႇမႂ်ႇမႃးၼႆႉၵေႃႈ ပိူၼ်ႈၶျၢတ်ႉပႅတ်ႉတရီႇဢဝ်ဢႃႈ၊ ၶျၢတ်ႉၾႆးၾႃႉဢဝ်လူး။ ၼင်ႇႁိုဝ်လႄႈ ပႅတ်ႉမၼ်းတေတဵမ်ၼႆႉၵေႃႈ ပိူၼ်ႈၶျၢတ်ႉလီလီယဝ်ႉၼႃႇ။ မိူၼ်ၼင်ႇႁဝ်းတေဢွၵ်ႇၶၢဝ်းတၢင်းၼၼ်ႉၼႆႉ ၼင်ႇႁိုဝ်ၼမ်ႉမၼ်း တေၵႂႃႇလႆႈၵႆၼၼ်ႉၼႆႉ ႁဝ်းတေလႆႈသႂ်ႇၼမ်ႉမၼ်းတဵမ်တဵမ်။ ၼမ်ႉမၼ်းၼႆႉ ပိူင်တႅၵ်ႈမၼ်းပဵၼ်သင်ၼႆ ပဵၼ်ၸဵပ်းၼၼ်ႉၼႃႇ ပဵၼ်ၼမ်ႉမၼ်း။ ဢၼ်မၼ်းၸဵပ်း မၼ်းသႅပ်ႇ မၼ်းၵႅၼ်ႇၼႆႉ ပဵၼ်ၼမ်ႉမၼ်းၼၼ်ႉၼႃႇ။ ပေႃးဝႃႈဢမ်ႇမီးၼမ်ႉမၼ်းလူတ်ႉၼႆၵေႃႈ လူတ်ႉၼႆႉ မၼ်းဢမ်ႇၸၢင်ႈသိုပ်ႇၵႂႃႇ။ မိူၼ်ၼၼ်ၼင်ႇၵဝ်ႇ မိူၼ်ၼင်ႇၵူၼ်းႁေႃႈလူတ်ႉၾႆးၾႃႉၼၼ်ႉၵေႃႈ ပေႃးဝႃႈႁဝ်းဢမ်ႇသဵပ်ႇပႅတ်ႉတရီႇဝႆႉၼႆၵေႃႈ ၵႃးၼႆႉ မၼ်းဢမ်ႇၸၢင်ႈၵႂႃႇၼင်ႇၵဝ်ႇ၊ မၼ်းၵေႃႈသမ်ႉလူဝ်ႇၸႂ်ႉၾႆးၾႃႉလူး။ ၼၼ်ႉၵေႃႈ ၼမ်ႉမၼ်းလႄႈသင် ဢၼ်ၸဵပ်းၵႅၼ်ႇတူင်ႉတွတ်ႇၼိသၼ်ၼႆႉ ႁႂ်ႈတွင်းဝႆႉဝႃႈ ဢၼ်မၼ်းၸဵပ်းယူႇ မၼ်းလိူဝ်ၸႂ်ယူႇ မၼ်းတုၵ်ႉၶၶၢၼ်ၸႂ်ၼႆႉ မၼ်းပဵၼ်သင် ပဵၼ်ၼမ်ႉမၼ်းၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးမၼ်းမီးၼမ်ႉမၼ်းၵေႃႈ ၵႃးၼႆႉ မၼ်းဢမ်ႇၸၢင်ႈသိုပ်ႇၵႂႃႇလႆႈဢႃႈ၊ လူတ်ႉၼႆႉ မၼ်းဢမ်ႇၸၢင်ႈႁေႃႈၵႂႃႇလႆႈ။ ၵွပ်ႈပိူဝ်ႈၼၼ် ပေႃးမၼ်းမီးၸဵပ်းၵေႃႈ ၵႃးၼႆႉ တေသိုပ်ႇၶၢဝ်းတၢင်းၵေႃႈ ဢမ်ႇလႆႈဢႃႈ။ ၵွပ်ႈပိူဝ်ႈၼၼ်ၼႃႇ တူဝ်ႁဝ်းၼႆႉ မၼ်းမိူၼ်ၵႃး မိူၼ်လူတ်ႉ၊ ၸဵပ်းႁဝ်းၼႆႉ မၼ်းမိူၼ်ၼမ်ႉမၼ်းၼႃႇ၊ ၸႂ်ႁဝ်းၼႆႉ သမ်ႉမိူၼ်သင် မိူၼ်ၵူၼ်းႁေႃႈမၼ်းၼႃႇ ၸႂ်ႁဝ်းၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ၼိုင်ႈ တူဝ်ႁဝ်းပဵၼ်ၵႃးၵေႃႈမီးယဝ်ႉ၊ သွင် ဢၼ်ၸဵပ်းၵႅၼ်ႇတူင်ႉတွတ်ႇၼိသၼ် ၼမ်ႉမၼ်းၵေႃႈသႂ်ႇယဝ်ႉ။ ၵေႃႈၼႆ သၢမ်မႃးၼႆႉ ၵူၼ်းႁေႃႈမၼ်းၵေႃႈမီးယဝ်ႉ၊ ၸႂ်ႁဝ်းၵေႃႈမီးယဝ်ႉၼေႃႈ၊ တူဝ်ၵေႃႈမီး ၸႂ်ၵေႃႈမီး ၸဵပ်းၵေႃႈမီးယဝ်ႉဝႃႈ။ သၢမ်ပိူင်ၼႆႉ မီးယူႇၼႂ်းတူဝ်ၼႂ်းၸႂ်ႁဝ်းၵူႈၵေႃႉ။ ပေႃးဝႃႈ ၶၼ်ႇထႃႇႁႃႈပိူင်ဢႃႈ ပေႃးယေႃးမီးသၢမ်ဢၼ်ၼၼ်ႉၼႃႇ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ပိူဝ်ႈဝႃႈ ပေႃးႁဝ်းဝႃႈလွင်ႈပႃႇလိတႄႉ မၼ်းၵေႃႈၶႂ်ႈထွမ်ႇယၢပ်ႇ၊ ႁဝ်းဝႃႈဢဝ်ၵႂၢမ်းတႆးႁဝ်းဝႃႈၼႆႉ မၼ်းတေၶဝ်ႈၸႂ်ငၢႆႈ။ ႁဝ်းဝႃႈပိူင်တႅၵ်ႈမၼ်းၼၼ်ႉ ၵေႃႈၼႆ ၼိုင်ႈ ၵႃးၵေႃႈမီးယဝ်ႉ၊ သွင် ၼမ်ႉမၼ်းၵေႃႈမီးယဝ်ႉ၊ သၢမ် ၵူၼ်းႁေႃႈမၼ်းၵေႃႈမီးယဝ်ႉ။ ၵူၺ်းၵႃႈ ႁဝ်းဢမ်ႇပႆႇယၢမ်ႈမိုတ်ႈတၢင်းတိူဝ်ႉၼၼ်ႉၵေႃႈ ႁဝ်းတေလႆႈမႃးၽိုၵ်းၼၼ်ႉ။ ပေႃးႁဝ်းဢမ်ႇပႆႇလႆႈဝႂ်ၶပ်းၶီႇတိူဝ်ႉၼႆၵေႃႈ ႁဝ်းဢမ်ႇၸၢင်ႈဢွၵ်ႇၶၢဝ်းတၢင်းတိူဝ်ႉ။ ပေႃးႁဝ်းၵႂႃႇၸွမ်းတႃႈၸွမ်းတၢင်း ပေႃးပိူၼ်ႈ ၽၢႆႇၸရႃႇၸွၼ်ႇ ပိူၼ်ႈၵူတ်ႇဝႂ်ၶပ်းၶီႇ ပေႃးဢမ်ႇမီးၼႆၵေႃႈ ပိူၼ်ႈတေပပ်ႉႁဝ်းၼၼ်ႉၼႃႇ။ မၼ်းဢမ်ႇႁူႉၵူတ်ႇႁူႉၵဵၼ်းၼၼ်ႉၼႃႇ။ ထုၵ်ႇလီၵိုတ်းသမ်ႉၵိုတ်း ထုၵ်ႇလီၵႂႃႇသမ်ႉၵႂႃႇ ထုၵ်ႇလီၶဝ်ႈသမ်ႉၶဝ်ႈ ထုၵ်ႇလီၶဝ်ႈသမ်ႉၶဝ်ႈၼႆႉၼႃႇ မၼ်းၸၢင်ႈၽိတ်းၼၼ်ႉၼႃႇ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ ၵၢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆၵေႃႈ ႁဝ်းမီးလူတ်ႉမီးၵႃးယဝ်ႉ ၼမ်ႉမၼ်းၵေႃႈသႂ်ႇယဝ်ႉ ၵူၼ်းႁေႃႈၵေႃႈမီးယဝ်ႉ ၵူၺ်းၵႃႈ ႁဝ်းဢမ်ႇပႆႇမေႃၽိုၵ်းလီ ႁဝ်းတေၵႂႃႇၸိူင်ႉႁိုဝ် ႁဝ်းတေဝႆၸိူင်ႉႁိုဝ်ၼႆ ႁဝ်းၵေႃႈလူဝ်ႇမႃးၽိုၵ်းၼၼ်ႉၼႃႇ။ ၼင်ႇႁိုဝ်လႄႈ ႁဝ်းပေႃးတေၵႂႃႇလႆႈလူမ်မႃးငၢႆႈၼၼ်ႉၼႆၵေႃႈ ႁဝ်းၽွမ်ႉမႃးလူး တႃႇတေဢွၵ်ႇၶၢဝ်းတၢင်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမီးယူႇ သၢမ်ပိူင်သၢမ်ပႃး တဵမ်ထူၼ်ႈလီငၢမ်းယဝ်ႉၼႆၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေသိုပ်ႇၶၢဝ်းတၢင်းၵႂႃႇလႆႈ ငၢႆႈငၢႆႈငၢႆႈ ၵႂႃႇလူၺ်ႈဢမ်ႇၽိုတ်ႇဢမ်ႇယၢပ်ႇ ထုၵ်ႇလီၶိုၼ်ႈၸိူင်ႉႁိုဝ် ထုၵ်ႇလီသလပ်းၵေးၸိူင်ႉႁိုဝ်ၼႆ ထုၵ်ႇလီသႂ်ႇၵေး 4 ၵေး 3 ၵေး 2 ၸိူင်ႉႁိုဝ်ၼႆၵေႃႈ ႁဝ်းမႃးၽိုၵ်းၼႃႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းၵႆႉၽိုၵ်းၵႆႉလႆႈ ႁဝ်းလႆႈဝႂ်ၶပ်းၶီႇယဝ်ႉၼႃႇ ႁဝ်းၶႂ်ႈၵႂႃႇမိူဝ်ႈလႂ် ပႆမိူဝ်ႈလႂ်ၵေႃႈ မၼ်းထၢင်ႇႁၢင်ႈလွတ်ႈလႅဝ်းလီယဝ်ႉၼႃႇ။ ပေႃးႁဝ်းဢမ်ႇပႆႇမေႃပႆႇႁူႉတိူဝ်ႉၼႆ ႁဝ်းဢမ်ႇပႆႇလႆႈဝႂ်လပ်ႉလွင်း ပႆႇလႆႈဝႂ်ၶပ်းၶီႇတိူဝ်ႉၼႆၵေႃႈ ႁဝ်းဢမ်ႇၸၢင်ႈၵႂႃႇ တေဢွၵ်ႇၶၢဝ်းတၢင်းၵႆၵေႃႈ ဢမ်ႇၸၢင်ႈၵႂႃႇ မၼ်းၵေႃႈဢမ်ႇပိူင်ႈၵၼ်မိူၼ်ၼင်ႇၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပေႃးမီးတဵမ်ထူၼ်ႈလီငၢမ်းယဝ်ႉၼႆ ဢထိထၢၼ်ႇၼႆႉၵေႃႈ ပဵၼ်ဢၼ်လမ်ႇလွင်ႈလႄႈ သမ်ၶၼ်ႇဢယေးယႂ်ႇ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီၼႆႉ ၶႂ်ႈပဵၼ်ႁိုဝ်မီးႁိုဝ် ၶႂ်ႈမႃးႁိုဝ်ၵေႃႈယဝ်ႉ ၵေႃႈတေမဵၼ်းဢၼ် ၼိုင်ၽိုၼ်ႉတူင်ႉၶၢႆႉ ၵေႃႈလီၵႂႃႇတိၵ်းတိၵ်း။ ပေႃးဝႃႈမၼ်းၸဵပ်းမႃး ၵႅၼ်ႇမႃးၼႆၸိုင် မိူၼ်ၼမ်ႉမၼ်းၼႃႇ ႁဝ်းလူဝ်ႇယဵပ်ႇတိၵ်းတိၵ်း။ ပေႃးၺႃးၼမ်ႉမၼ်းလီၵေႃႈ မၼ်းၵေႃႈၸဵပ်းဝႆး။ ပေႃးမၼ်းၸဵပ်းဝႆးၸဵပ်းလီၵေႃႈ ပွင်ႇဝႃႈၼမ်ႉမၼ်း မၼ်းၶႅမ်ႉမၼ်းၼႃႇ မၼ်းလေႃးၼမ်ႉဢႃႈ။ ပေႃးၸဵပ်းႁၢႆ ၸဵပ်းႁၢႆၼႆႉ ပွင်ႇဝႃႈၼမ်ႉမၼ်းတိုၵ်ႉလေႃးၼမ်ႉယူႇ မၼ်းပဵၼ်ၼမ်ႉမၼ်းလီတိူဝ်ႉ။ ၵွပ်ႈပိူဝ်ႈၼၼ်ၼႃႇ ပေႃးၶႂ်ႈမၼ်းၸဵဝ်းႁွတ်ႈၸဵဝ်းထိုင် ၼင်ႇႁိုဝ်ၶိူင်ႈမၼ်းတေဢမ်ႇၵွႆငၢႆႈငၢႆႈၼၼ်ႉၼႆၵေႃႈ ႁဝ်းလူဝ်ႇလိူၵ်ႈသႂ်ႇၼမ်ႉမၼ်းဢၼ်ၸႃႉလီၼိုင်ႈၼၼ်ႉၼႃႇၼေႃႈ။ ႁႂ်ႈမၼ်းၸဵပ်းဝႆး ၵႅၼ်ႇဝႆး ႁႂ်ႈတူင်ႉဝႆး ႁႂ်ႈႁွၼ်ႉ ႁႂ်ႈမႆႈဝႆးၼၼ်ႉၼႃႇ မၼ်းတေၸဵဝ်းထိုင်။ ဢၼ်ၼႆႉၵေႃႈ မၼ်းၵေႃႈပိူင်ႈၵၼ်မိူၼ်ၼင်ႇၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ် လွင်ႈၵၢၼ်ဢၼ်ႁဝ်းလႆႈမႃး တဵမ်ထူၼ်ႈလီငၢမ်းယဝ်ႉၼႆၵေႃႈ ဢၼ်ၼႆႉၵေႃႈ မၼ်းပဵၼ်ၶၢဝ်းတၢင်း ဢၼ်ႁဝ်းႁႃးတေသိုပ်ႇၶၢဝ်းတၢင်းၵႂႃႇ ၼင်ႇႁိုဝ်ပေႃးတေၵႂႃႇလႆႈမႃးလူမ်ၼၼ်ႉ ၵွပ်ႈပိူဝ်ႈၼၼ်လႄႈ မိူၼ်ၼင်ႇႁဝ်းႁႃး ၵူႈၵေႃႉၵူႈၵူၼ်းၼႆႉ ၵေႃႉလႂ်ၵေႃႈ ဢမ်ႇၸႂ်ႈသူးတွင်း ႁႂ်ႈပဵၼ်ၽြႃး၊ ၵေႃႉလႂ်ၵေႃႈ ဢမ်ႇသူးတွင်း ပဵၼ်ပၸ်ႉၸေႇၵပုတ်ႉထ၊ ၵေႃႉလႂ်ၵေႃႈ ဢမ်ႇဝႃႈ ဢမ်ႇသူးတွင်း ပဵၼ်ဢၵ်ႉၵရသႃႇဝၵ မႁႃႇသႃႇဝၵ၊ ၵေႃႉလႂ်ၵေႃႈ ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၽဝၸၢတ်ႈၼႆႉၵမ်းလဵဝ်။ ဢမ်ႇၶႂ်ႈပႂ်ႉယဝ်ႉဝႃႈ ၸၢတ်ႈတၢင်းၼႃႈၼႆႉ ၽြႃးသူႇၼႃႈမႃးၵေႃႈ တေဢမ်ႇၵႂႃႇယဝ်ႉဝႃႈ၊ တေႁႂ်ႈမၼ်းယဝ်ႉ ၼႂ်းၽဝၸၢတ်ႈၼႆႉၵမ်းလဵဝ်၊ ဢမ်ႇသူးတွင်းမုင်ႈမွင်း ၶႂ်ႈပဵၼ်သင်ယဝ်ႉဝႃႈ။ ပေႃးပဵၼ်ၼၼ်ၼႆၸိုင်ၼႆ တေႃႈၼင်ႇ မႁႃႇသႃႇဝၵ ဢၵ်ႉၵရသႃႇဝၵၶဝ်ၼႆႉ ယင်းတေလႆႈမီးသြႃႇသုမႃးၼၼ်ႉၼႃႇ။ လိူဝ်သေၼၼ်ႉ ၽြႃးပဵၼ်ၸဝ်ႈလႄႈသင် ပၸ်ႉၸေႇၵပုတ်ႉထတႄႉၵေႃႈ ဢမ်ႇလူဝ်ႇ ၵူဝ်တႃႇတေမႃးပၢၵ်ႈၼႄ သဵၼ်ႈတၢင်းသၢႆတၢင်းၼၼ်ႉ။ လိူဝ်သေၼၼ်ႉ မႁႃႇသႃႇဝၵၵေႃႈ တေလႆႈမီးသြႃႇသုမႃးၼင်ႇၵဝ်ႇ။ မိူၼ်ၼင်ႇ ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၶဝ်ၼၼ်ႉ ဢုပတိတ်ႉသလႄႈ ၵေႃးလိတၼၼ်ႉ ၵွပ်ႈပိူဝ်ႈၵႂႃႇထူပ်းၺႃး ၸဝ်ႈဢသၸ္ၸိ ၽြႃးဢၼ်တီႈပၼ်ႇၸဝၵ်ႉၵီႇ ႁႃႈၸဝ်ႈ တီႈဢၼ်ၵေႃႉလိုၼ်းသုတ်း သူႇတီႈႁႃႈၼၼ်ႉ လႆႈထွမ်ႇလွင်ႈ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ ဢၵျွင်းသုၶ ဢၵျူဝ်းသုၶ။ ၵူႈၸိူဝ်ႉၵူႈလွင်ႈၼၼ်ႉ မၼ်းမီးဢၵျွင်းလႄႈဢၵျူဝ်း။ ၼႆႉ ဢၼ်ႁဝ်းလႆႈၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇယူႇမိူဝ်ႈလဵဝ်ၼႆႉ ပဵၼ်တုၵ်ႉၶ။ ၵွပ်ႈပိူဝ်ႈဢၵျွင်းမၼ်းမီး၊ ဢၵျွင်းမၼ်းပဵၼ်သင်၊ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ၊ ၵွပ်ႈပိူဝ်ႈဢတ်ႉတယုမ်ႇယမ်ၽိတ်းဝႃႈ မီးႁူဝ်မီးၶႃ မီးမိုဝ်းမီးတူဝ်မီးၸႂ်၊ ၵွပ်ႈပိူဝ်ႈဢတ်ႉတယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်တူဝ်ႁဝ်းၸႂ်ႁဝ်းၸဵပ်းႁဝ်း၊ ဢၼ်ၼၼ်ႉပဵၼ်ႁဵတ်ႇ။ ပေႃးဢဝ်ႁဵတ်ႇလွင်ႈတၢင်းဢၵျွင်းၼၼ်ႉဢွၵ်ႇယဝ်ႉၼႆၸိုင် ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိပ်ႉပၢၼ်ႇတီႈၵတ်းယဵၼ်ၼႆႉၵေႃႈမီး။ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ ဢၵျွင်းသုၶလႄႈ ဢၵျူဝ်းသုၶ ဝႃႈလူၺ်ႈလွင်ႈတၢင်းဢၼ်ၼႆႉၼႆႉ ပေႃးၵႂၢမ်းတႆးႁဝ်းဝႃႈၼႆၵေႃႈ ႁႃႁၼ် ယဝ်ႉၵေႃႈတႅပ်းႁွတ်ႈ၊ ႁႃသင်ႁႃဢၼတ်ႉတ ႁၼ်သင်ႁၼ်ဢၼတ်ႉတ တတ်းသင်တတ်းဢတ်ႉတ ထိုင်ၵႂႃႇသင် ထိုင်ၵႂႃႇတီႈပဵၼ်ဢမတၼႆႉ။ ၸဝ်ႈဢုပတိတ်ႉသ ႁွင်ႉဝႃႈ သႃႇရိပုတ်ႉတရႃႇၼၼ်ႉၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ တေႃႈတေလႆႈထွမ်ႇတြႃးဢီႈလွၼ်ႇဢိင်ၵူၺ်း။ တေႃႈၼင်ႇပဵၼ်ပိၵ်ႇၵႂႃႇ ၽြႃးပဵၼ်ၸဝ်ႈႁဝ်းၼႃႇ ယင်းတေလႆႈမီးသြႃႇသုမႃးၸီႉၼႄ။ ဝၢႆးသေၼၼ်ႉ ပွၵ်ႈမႃးၶိုၼ်းမႃးလၢတ်ႈလဝ်ႈၼႄ တႆးၵေႃႉမၼ်းဢၼ်ႁွင်ႉဝႃႈ ၵေႃးလိတ ႁွင်ႉဝႃႈ ၸဝ်ႈမွၵ်ႉၵလၢၼ်ႇၼၼ်ႉ သမ်ႉၶိုၼ်းဢဝ်တြႃးၼႆႉ ၶိုၼ်းမွၵ်ႇၶိုၼ်းၼင်ႇၵဝ်ႇ။ ၵူႈပွၵ်ႈပွၵ်ႈၼႆႉ ပေႃးတူၺ်းၼႆႉ ၼႃႈမၼ်းၸိုၼ်ႈသႂ်လူး။ ပွၵ်ႈၼႆႉၼႆႉ ဢူၺ်းၵေႃႉႁဝ်းၼႆႉ လႅၵ်ႈလၢႆႈၼႆႉ တူၺ်းၸိုဝ်ႈၵေႃႈ မၼ်းၸင်ႇတေလႆႈတြႃးထူးတြႃးမႅၼ်ႈဢၼ်ၼႆႉ ၼႃႈတႃမၼ်းမိူၼ်ၵဝ်ႇ။ ပေႃးၼၼ်ၵေႃႈ မၼ်းၵေႃႈထၢမ်ဢႃႈ၊ ပေႃးမၼ်းထၢမ်ဢဝ်ၵေႃႈ မၼ်းၵေႃႈသမ်ႉၶိုၼ်းဢဝ်လွင်ႈတၢင်းသဵတ်ႈၸႃႇတြႃးၼၼ်ႉ လဝ်ႈၼႄဢူၺ်းၵေႃႉမၼ်းၼႆၵေႃႈ မၼ်းၵေႃႈသမ်ႉတူၵ်းပဵၼ်သေႃးတႃႇပၼ်ႇၵႂႃႇ။ ဝၢႆးၼၼ်ႉမႃးၼႆၵေႃႈ ၶဝ်ၸင်ႇလႆႈဢွၼ်ၵၼ်ပွၵ်ႈမႃးႁႃတႆးၵေႃႉ လုၵ်ႈၼွင်ႉတပႄးၶဝ် သြႃႇႁူၵ်းပၢၵ်ႇၼႆၵေႃႈ ဢွၼ်ၵၼ်ၵႂႃႇၼၼ်ႉၼႃႇ ၵႂႃႇထွမ်ႇတြႃးၽြႃးပဵၼ်ၸဝ်ႈ ဢၼ်ၸႃႉလုၵ်ႈၼွင်ႉတပႄးၶဝ် ၵေႃႉလႂ် 300 ၼၼ်ႉ တူၵ်းပဵၼ် ရႁၢၼ်းတႃႇၵႂႃႇသဵင်ႈသဵင်ႈ။ ၵိုတ်းၶဝ်ၸဝ်ႈသွင်ပႃးၼႆႉ ယင်းပႆႇပဵၼ်သင်တိူဝ်ႉ။ ဝၢႆးသေၼၼ်ႉမႃး ပေႃးထိုင်လိူၼ် 3 မႂ်ႇမႃးၼႆၵေႃႈ ၸဝ်ႈမွၵ်ႉၵလၢၼ်ႇ တူၵ်းပဵၼ်ရႁၢၼ်းတႃႇ။ ပေႃးထိုင်လိူၼ် 3 ၸမ်လပ်းမႃးၼႆၵေႃႈ ၸဝ်ႈသႃႇရိပုတ်ႉတရႃႇၼၼ်ႉ ၸင်ႇလႆႈတူၵ်းပဵၼ်ရႁၢၼ်းတႃႇၵႂႃႇ။ ၵွပ်ႈပိူဝ်ႈၼၼ် ၼႂ်းၵၢၼ်တြႃးဝိပသ်သၼႃႇၼႆႉၼႆ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉဢမ်ႇလၢႆႈၶၢႆႉ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇဝႃႈ။ ႁဵတ်းငၢႆႈၸိုင် မၼ်းဢမ်ႇၸႂ်ႈလူဝ်ႇလႆႈသုၵ်ႉသၵ်ႉသင်ဢႃႈ။ ၵၢၼ်ၼင်ႈတြႃးဝိပသ်သၼႃႇၼႆႉ ၼင်ႈယၵ်ႉယူႇႁိုင်ႁိုင် ယႃႇပေၼိုင်ၼၼ်ႉၼႃႇ ၸဵဝ်းထိုင်ဢၼတ်ႉတၼႆႉ။ ပေႃးၵုမ်ႇတူင်ႉၵုမ်ႇၼိုင်ၼႆႉ ဢမ်ႇထိုင်လႆႈဢၼတ်ႉတ မၼ်းတေပဵၼ်ဢတ်ႉတၼၼ်ႉၼႃႇ။ ဢၼ်ၼႆႉႁဵတ်းငၢႆႈ မၼ်းၵေႃႈဢမ်ႇမီးသင်ဢႃႈ။ ပေႃးႁဝ်းမီးတူဝ်မီးၸႂ် မီးၸဵပ်းမီးၵူၼ်ႉမီးၶိုၼ်ႈၵေႃႈ မၼ်းၵေႃႈႁဵတ်းလႆႈဢႃႈ။ ဝႃႈၽူႈယိင်းၽူႈၸၢႆး ဝႃႈၵူၼ်းႁိူၼ်း ဝႃႈဝုၼ်ၸဝ်ႈ ႁဵတ်းလႆႈၵူႈၵေႃႉ ႁဵတ်းငၢႆႈ လႆႈငၢႆႈၼႆႉ ပေႃးႁဝ်းတူၺ်းၸဵပ်း တူၺ်းၸဵပ်းၵႂႃႇတိၵ်းတိၵ်း တူၺ်းတုၵ်ႉၶ တူၺ်းတုၵ်ႉၶၵႂႃႇတိၵ်းတိၵ်းၵေႃႈ ၸဵပ်းမၼ်းၼႆႉ မၼ်းၵွႆးၵွႆးႁၢႆ ႁၢႆ ၼၼ်ႉၵေႃႈ မၼ်းတေၶိုၼ်ႈ ၶိုၼ်ႈ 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 တေႃႇထိုင်မိူၼ်ၵၢင်ဝၼ်းတဵင်ႈၼၼ်ႉၼႃႇ။ ပေႃးမၼ်းထိုင်တီႈသုတ်းယဝ်ႉ မၼ်းတူၵ်းၶိုၼ်းၼႃႇ ဢၼ်ၸဵပ်းၼၼ်ႉ။ တုၵ်ႉၶၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးမၼ်းထိုင်တီႈသုတ်းၵေႃႈ တူၵ်းၶိုၼ်းၼႃႇ မိူၼ်ၼင်ႇလွၵ်ႇၾႆးၶိုၼ်ႈတွင်ႉၾႃႉၼၼ်ႉၼႃႇ။ ပေႃးဝႃႈယၢမ်းမၼ်းသုတ်းၵေႃႈ လူင်းၶိုၼ်းၼင်ႇၵဝ်ႇ မိူၼ်ၼင်ႇႁိူဝ်းမိၼ်ၶိုၼ်ႈၼၼ်ႉၼႃႇ။ ပေႃးထိုင်ၶိင်ႇၶိုၼ်ႈၵေႃႈၶိုၼ်ႈ ထိုင်ၶိင်ႇလူင်းၵေႃႈလူင်းၼၼ်ႉၼႃႇ။ တေႃႇၼင်ႇတႃဝၼ်းယင်းတူၵ်းလူင်း ၵွပ်ႈပိူဝ်ႈၼၼ်ၼႃႇ ၸဵပ်းလႄႈတုၵ်ႉၶၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးမၼ်းၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ လူႉၵႂႃႇၵူၺ်းၼင်ႇၵဝ်ႇ။ မၼ်းဢမ်ႇမီးဢၼ်လႂ်လႆႈယူႇထႃႇဝရ မၼ်ႈၵိုမ်းလႆႈတႄႉ။ ပေႃးတူၺ်းၵႂႃႇၸိူင်ႉၼႆတိၵ်းတိၵ်းယဝ်ႉၼႆၵေႃႈ မၼ်းၵေႃႈလီတူၵ်းၵၼ်ၼႃႇ ႁဵတ်းငၢႆႈလႆႈငၢႆႈ။ ပေႃးဢတ်ႉတ တိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇယဝ်ႉၼႆၵေႃႈ လႆႈယဝ်ႉ ပဵၼ်ယဝ်ႉ။ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇယဝ်ႉၵေႃႈ လႆႈယဝ်ႉ ဢမ်ႇလႆႈၶၢႆႉၼႆ။ ပေႃးပဵၼ်ဢရိယႃႇၵေႃႈ ဢမ်ႇၶၢႆႉ ပွၵ်ႈၶိုၼ်းတၢင်းလင် ပေႃးပဵၼ်ဢရိယႃႇ ၵတ်းၵတ်းယဵၼ်ယဵၼ်ဝႆႉယဝ်ႉ ၼႃႈတႃၵေႃႈၸိုၼ်ႈဝႆႉယဝ်ႉ မၼ်းဢမ်ႇမီးၼႃႈတႃဢၼ်ၸႃႉဢၼ်သင်ယဝ်ႉ ၼိမ်ၵတ်းၵတ်းယဵၼ်ယဵၼ် ပဵၼ်ၽလသမႃႇပတ်ႉဝႆႉယဝ်ႉ။ လႆႈယဝ်ႉ ဢမ်ႇလႆႈၶၢႆႉ ဢဝ်ပဵၼ်ဢရိယႃႇၼႆႉ မၼ်းဢမ်ႇၶၢႆႉၵႂႃႇတၢင်းလႂ်။ ပဵၼ်ၵေႃႉဢၼ်ၶိုၼ်ႈတၢင်းၼိူဝ် ဢမ်ႇပွၵ်ႈၶိုၼ်းတၢင်းတႂ်ႈ မိူၼ်ၼင်ႇလိူၼ်မႂ်ႇၶိုၼ်ႈ 1 ၶမ်ႈ တေႃႇထိုင်လိူၼ်မူၼ်းၼႃႇ ဢမ်ႇလွင်ႈၶိုၼ်းယဝ်ႉၼႃႇ။ မၼ်းတေၶႅမ်ႉပေႃးၵႃႈႁိုဝ်လႃႇ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ ယၢပ်ႇၼႆႉ မၼ်းဢမ်ႇမီးၵူၼ်းသပ်းလႅင်းပၢၵ်ႈၼႆႉ မၼ်းၸင်ႇတေဝႃႈယၢပ်ႇ မၼ်းထူပ်းယၢပ်ႇၼႃႇ ဝႃႈၼၼ်။ ပေႃးမၼ်းဢမ်ႇမီးၵူၼ်းၸီႉၼႄသဵၼ်ႈတၢင်း ဢမ်ႇမီးၵူၼ်းၵႄႈလိတ်ႈပၼ်ၼႆၵေႃႈ ႁဵတ်းယူႇသေတႃႉၼႆၵေႃႈ မၼ်းၵေႃႈလႃႈလီႈႁဵတ်းၵႂႃႇၵၼ်ၼႃႇ။ ၼိပ်ႉပၢၼ်ႇၵႂႃႇတၢင်းဢွၵ်ႇ သမ်ႉပွၵ်ႈတၢင်းတူၵ်း၊ ၼိပ်ႉပၢၼ်ႇၵႂႃႇတၢင်းၸၢၼ်း သမ်ႉပွၵ်ႈဝႃႈတၢင်းႁွင်ႇ၊ မိူၼ်ၼင်ႇလိင်းလႆႈမၢၵ်ႇဢုၼ်မၢၵ်ႇပၢဝ်ႉၼၼ်ႉၼႃႇ။ ႁႂ်ႈၶဝ်ၵျႃႉၵိၼ်ၵေႃႈ ဢမ်ႇၸၢင်ႈၵိၼ်။ မိူၼ်ၼင်ႇမႅဝ်းလႆႈပႃ ၵပ်းပႃဢႅပ်ႇ ႁႂ်ႈၶဝ်ၵိၼ်ၵေႃႈ ၶဝ်ဢမ်ႇၸၢင်ႈၵိၼ်။ ၵေႃႉၼိုင်ႈသမ်ႉ ဝိၼ်ႇၵႂႃႇတၢင်းဢွၵ်ႇ ၵေႃႉၼိုင်ႈသမ်ႉ ဝိၼ်ႇၵႂႃႇတၢင်းတူၵ်း ႁၼ်လင်ၸူးၵၼ်ၼႃႇ မၼ်းဢမ်ႇထူပ်းဢမ်ႇၺႃးၼိပ်ႉပၢၼ်ႇသေပွၵ်ႈဢႃႈ။ ႁဝ်းသမ်ႉထၢင်ႇဝႃႈ ၼိပ်ႉပၢၼ်ႇၼႆႉ မၼ်းတေယွၼ်းလႆႈ ပၼ်ၵၼ်လႆႈ ဝႅင်ႇပၼ်ၵၼ်လႆႈၼႆႉ မၼ်းဝႅင်ႇလႆႈၼင်ႇၵဝ်ႇ။ ပေႃးမၼ်းဝႅင်ႇလႆႈ သူးတွင်းလႆႈၼႆၸိုင် ၼႂ်းမိူင်းမၢၼ်ႈပတ်းပိုၼ်ႉၼႆႉ ၵႂႃႇမူတ်းယဝ်ႉဢႃႈ ၵႂႃႇၼိပ်ႉပၢၼ်ႇၵၼ်မူတ်းယဝ်ႉ။ ၵေႃႉလႂ်ၵေႃႈ ၶႂ်ႈယွၼ်းၼိပ်ႉပၢၼ်ႇမူတ်းလူး။ မိူင်းတႆးလႄႈသင် မိူင်းထႆးလႄႈသင် မိူင်းပုတ်ႉထသႃႇသၼႃႇ တီႈဢၼ်မေႃၶေႃမေႃယွၼ်းၼႆႉ ၵႂႃႇၼိပ်ႉပၢၼ်ႇမူတ်း ႁၢမ်းမူတ်းဢႃႈ မိူင်းပုတ်ႉထသႃႇသၼႃႇၼႆႉ။ ၵွပ်ႈပိူဝ်ႈမၼ်းယွၼ်းလႆႈၶေႃလႆႈ ၵွပ်ႈပိူဝ်ႈၼၼ် ၵႂၢမ်းပေႃႈၶုၼ်ႁဝ်း ၶဵၼ်ဝႆႉၼႂ်းပပ်ႉလိၵ်ႈၼၼ်ႉ ပေႃးႁဵတ်းႁၢင်ႈယွင်ႇယွင်ႇ ၶႂ်ႈပိူၼ်ႈလိုဝ်းလင်ဝႃႈ လၢတ်ႈဢမ်ႇၶဝ်ႈတြႃး သမ်ႉပဵၼ်ၽြႃးပွမ်မႂ်ႇဝႃႈ ႁေႃးဢမ်ႇၸႂ်ႈသဵတ်ႈၸႃႇ သမ်ႉပဵၼ်သြႃႇၸိၵ်းၸွမ်ဝႃႈ ႁေႃးႁႂ်ႈပိူၼ်ႈလႆႈမၵ်ႉၽူဝ်ႇ တူဝ်ၵဝ်ႇသမ်ႉဢမ်ႇႁၼ် တႃတၼ်ၸုင်တႃမွတ်ႇ ၵွတ်ႇၶေႃးၵၼ်တူၵ်းလုၵ်းဝႃႈ။ မၼ်းတေပဵၼ်ၸိူင်ႉၼၼ်ပႅတ်ႈၼၼ်ႉၼႃႇ။ ၸင်ႇဝႃႈ တြႃးၼႆႉ မၼ်းဢမ်ႇၸႂ်ႈဝႃႈ မီးတီႈၶုၼ်ၸဝ်ႈၼင်ႇၵဝ်ႇ ၶုၼ်ၸဝ်ႈပၼ်လႄႈၵွႆးလႆႈ ဢမ်ႇၸႂ်ႈ။ ႁဝ်းယွၼ်းယဝ်ႉ ပိူၼ်ႈၸင်ႇတေပၼ် ႁဝ်းၸင်ႇတေလႆႈၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ မၼ်းဢမ်ႇၸႂ်ႈမဵဝ်းလူဝ်ႇယွၼ်းၵၼ် ဢမ်ႇၸႂ်ႈမဵဝ်းလူဝ်ႇႁႃသိုဝ်ႉ ၸွမ်းၵၢတ်ႇၸွမ်းလီလႄႈ ၶွင်လီၼႆႉ ပိူၼ်ႈဢဝ်ၶၢႆၸွမ်းၵၢတ်ႇဝႃႈ ၶွင်လီပိူၼ်ႈယင်းၵူဝ်ၵူၼ်းႁူႉဝႃႈ မဵဝ်းသႅင်ၵႅၵ်ႉၼႆႉ မၼ်းၶၢႆၸွမ်းၵၢတ်ႇဝႃႈ သႅင်လီၼႆႉ ပိူၼ်ႈယင်းၵူဝ်ႁူႉဝႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁဝ်းထၢင်ႇဝႃႈ မၼ်းယွၼ်းလႆႈပၼ်ၵၼ်လႆႈၼၼ်ႉၼႃႇ ယူႇလႆႈ ႁဝ်းၵေႃႈယွၼ်းယူႇ ၵူႈဝၼ်းၵူႈသိၼ်ၼၼ်ႉ ၶုၼ်ၸဝ်ႈၵေႃႈ ပၼ်ယူႇတိၵ်းတိၵ်းၼၼ်ႉ။ ပေႃးႁဝ်းပၼ်သူ ၸင်ႇတေလႆႈ၊ ပေႃးဢမ်ႇပၼ်လႆႈၼႆ ႁဝ်းၵေႃႈသမ်ႉထၢင်ႇဝႃႈ မၼ်းယွၼ်းလႆႈသိုဝ်ႉလႆႈၼၼ်ႉ။ ၵွပ်ႈပိူဝ်ႈၼၼ် လွင်ႈတၢင်းၼိပ်ႉပၢၼ်ႇ ဢၼ်ဝႃႈၼႆႉ မၼ်းယွၼ်းလႆႈ ဢမ်ႇသိုဝ်ႉလႆႈၼႆ ႁဝ်းတေလႆႈႁူႉၸၵ်းသဵၼ်ႈတၢင်းမၼ်းၼႆလႄႈ လူဝ်ႇလႆႈႁဵတ်းၵႂႃႇ ၸွမ်းသဵၼ်ႈတႃႈသၢႆတၢင်း။ ၵူၺ်းၵႃႈ သဵၼ်ႈတႃႈသၢႆတၢင်းၼၼ်ႉၼႆၵေႃႈ လူဝ်ႇလႆႈႁဵတ်းဢၼ်တႃႇမၼ်းထုၵ်ႇတွင်ႈမၢၼ်ႇမႅၼ်ႈ။ ပေႃးႁဵတ်းၽိတ်းပိူင်ႈၼႆၵေႃႈ မၼ်းၵေႃႈပိူင်ႈၵႂႃႇတိၵ်းတိၵ်း။ ထၢင်ႇဝႃႈ ဢၼ်တေၵႂႃႇမိူင်းၽီၼိပ်ႉပၢၼ်ႇ သမ်ႉၵႂႃႇတူၵ်းဢပႄႇသီႇၽုမ်ႇမိ ဢၼ်တေလႆႈမၵ်ႉလႆႈၽူဝ်ႇ သမ်ႉလႆႈပႅတ်ႈ သမ်ႉၵႂႃႇပဵၼ် ဢၢင်ႈတေလႆႈထမ်ႇမတြႃးၼႆႉ သမ်ႉၵႂႃႇပဵၼ်ဢတြႃးပႅတ်ႈ။ ဢၼ်ဝႃႈတေႁႂ်ႈႁူႉၸၵ်းဢၼတ်ႉတ ယုမ်ႇဝႃႈမၼ်းပဵၼ်ဢၼတ်ႉတ ႁဵတ်းၵႂႃႇႁဵတ်းမႃး သမ်ႉပဵၼ်ဢတ်ႉတပႅတ်ႈ။ မၢင်ပွၵ်ႈၵေႃႈ ပေႃးထွမ်ႇၼမ် ပူၼ်ႉတီႈပူၼ်ႉတၢင်းဝႃႈပဵၼ်ဢၼတ်ႉတ ၵူၺ်းၵႃႈ ႁဝ်းဢမ်ႇပႆႇထိုင်ဢၼတ်ႉတ ဢမ်ႇပႆႇတတ်းဢတ်ႉတလႆႈၼႆၸိုင် မၼ်းယင်းၸၢင်ႈယဵၼ်းပဵၼ်မိတ်ႉသႃႇတိတ်ႉထိပႅတ်ႈဝႃႈ။ ထၢင်ႇဝႃႈပဵၼ်ဢၼတ်ႉတ တီႈတႄႉမၼ်းပဵၼ်ဢတ်ႉတ ၸင်ႇဝႃႈ မၼ်းမေႃပဵၼ်ၸိူင်ႉၼၼ်ၵႂႃႇၼႆ ပေႃးဝႃႈ ယၢင်ႈသဵၼ်ႈတႃႈသၢႆတၢင်းၽိတ်းၵႂႃႇယဝ်ႉၼႆ ၵွပ်ႈပိူဝ်ႈမၼ်းထူပ်းလႆႈယၢပ်ႇၼႃႇၼႆ ၵွပ်ႈပိူဝ်ႈဢၼ်ႁဝ်းဢမ်ႇႁူႉဢမ်ႇႁၼ် မီးၵူၼ်းမႃးပၢၵ်ႈၼႄသဵၼ်ႈတႃႈသၢႆတၢင်းပၼ်ႁဝ်းၼၼ်ႉၼႃႇ ၸင်ႇဝႃႈမၼ်းထူပ်းယၢပ်ႇၼႃႇဝႃႈၼၼ် မဵဝ်းၼၼ်ႉၼႃႇ တေႃႇတေႃႇငၢႆႈငၢႆႈဝႃႈ ၵႃႈၸူဝ်ႈတေထူပ်းၼႆႉ မၢင်ပွၵ်ႈၵေႃႈ ဢဝ်လႆႈထွမ်ႇတြႃးၵႂႃႇၼႆႉ ၵမ်ႈၼမ်ၼႆႉ မၼ်းတေပၼ်ႁႅင်းတႃႇၼလႄႈသင် ပၼ်ႁႅင်းသိၼ်သီႇလလႄႈသင် သမထ ယင်းဢမ်ႇပေႃးသူႈမီးဢႃႈ ဝိပသ်သၼႃႇပဵၼ်ႁိုဝ်ၵေႃႈ ႁဝ်းယင်းဢမ်ႇပႆႇႁူႉ ဢၼ်လႂ်ပဵၼ်သမထ ဢၼ်လႂ်ပဵၼ်ဝိပသ်သၼႃႇ ႁဝ်းၵေႃႈယင်းဝၢင်ႇဝိူဝ်ႈယူႇဝႃႈ ႁဝ်းၵေႃႈယုမ်ႇဝႃႈပဵၼ်ဝိပသ်သၼႃႇတိၵ်းတိၵ်းဢႃႈ ပိူၼ်ႈၵေႃႈသမ်ႉဝႃႈႁဵတ်းဝိပသ်သၼႃႇတိၵ်းတိၵ်းၼႆႉ တီႈတႄႉမၼ်း ဝိပသ်သၼႃႇၼႆႉ မၼ်းပဵၼ်ဢၼ်တႄႉဢၼ်မၢၼ်ႇဢၼ်ၸႂ်ႈ တီႈမၼ်းၵိူတ်ႇၶိုၼ်ႈၼႂ်းတူဝ်ၼႂ်းၸႂ်ၼႂ်းပတ်ႉၸုပၼ်ႇ ၽွင်းယၢမ်းလဵဝ် တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ပေႃးမၼ်းၵပ်းၵၢႆႇလူၺ်ႈလွင်ႈသဵတ်ႈၸႃႇတြႃးသီႇပိူင်ၵွၼ်ႇၼႃႇ မၼ်းၸင်ႇတေပဵၼ်ဝိပသ်သၼႃႇဢၼ်ၸႅတ်ႈ။ ပေႃးမၼ်းႁၢင်ႇႁိူၼ်းၵႂႃႇၼႂ်းသဵတ်ႈၸႃႇတြႃးသီႇပိူင်ၼၼ်ႉ မၼ်းပႆႇပဵၼ်ဝႃႈဝိပသ်သၼႃႇ။ ၵွပ်ႈပိူဝ်ႈသင်ၼႆ ပေႃးတေဢဝ်ၶဵင်ႈၶဵင်ႈ ဢဝ်သိုဝ်ႈသိုဝ်ႈၼႆ ၵေႃႈသမ်ႉလႆႈၼၼ်ႉၼႃႇ။ မၢင်ပွၵ်ႈ မုၼ်ၸဝ်ႈၵေႃႈသမ်ႉၵူဝ် ၵေႃႈမီးၼၼ်ႉၼႃႇ။ ႁဵတ်းၵေႃႈသမ်ႉ ၸၢင်ႈႁဵတ်းၸိူင်ႉၼၼ်ၼႃႇ မၼ်းၸၢင်ႈပဵၼ်ၸိူင်ႉၼၼ်ၵႂႃႇ။ ၸင်ႇဝႃႈ ပေႃးတြႃးၸႅတ်ႈတြႃးမၢၼ်ႇတႄႉ မၼ်းဝႃႈသိုဝ်ႈသိုဝ်ႈၼၼ်ႉၼႃႇ ၽႃႇမႆႉမၼ်းဝေးတႃၼႆႉ တီႈမၼ်းၸႅတ်ႈယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ ႁဝ်းလူဝ်ႇႁႃၼႆႉ ႁဝ်းယႃႇပေၵႂႃႇယွင်ႇဢၼ်မျၢတ်ႈ ယႃႇပေၵႂႃႇႁႃဢၼ်မျၢတ်ႈ။ ဢၼ်ၸႅတ်ႈၼႆႉ မၼ်းမီးၼႂ်းတူဝ်ၽႂ်ၸႂ်မၼ်းၵူႈၵေႃႉ။ ႁဝ်းလူဝ်ႇႁႃဢၼ်ၸႅတ်ႈတီႈမၼ်းမီးၼမ်ႉမီးတူဝ် ဢၼ်မၼ်းမျၢတ်ႈၼႆႉၵေႃႈ မျၢတ်ႈတႄႉ ဢမ်ႇမျၢတ်ႈတႄႉၵေႃႈ ႁဝ်းဢမ်ႇႁူႉၼႃႇ။ ပိူၼ်ႈတေၸွႆႈႁဝ်းလႆႈတႄႉ ဢမ်ႇၸွႆႈလႆႈတႄႉၵေႃႈ ဢမ်ႇႁူႉၼႃႇ။ ႁဝ်းသမ်ႉယုမ်ႇယမ်ဝႃႈ ပိူၼ်ႈၸွႆႈလႆႈ မၼ်းၸွႆႈလႆႈတႄႉ။ ၵမ်းလိုၼ်းသုတ်းၼႆႉ ႁဝ်းလူဝ်ႇၸွႆႈတူဝ်ၸဝ်ႈၵဝ်ႇ ႁဝ်းလူဝ်ႇပိုင်ႈဢိင်တူဝ်ၸဝ်ႈၵဝ်ႇ။ တၢင်းတီႈပိုင်ႈဢိင်တူဝ်ၸဝ်ႈၵဝ်ႇ ၸွႆႈတူဝ်ၸဝ်ႈၵဝ်ႇလႆႈၼၼ်ႉၼႆၵေႃႈ ႁဝ်းလူဝ်ႇႁူႉၸၵ်းတြႃး ႁဝ်းလူဝ်ႇၵတ်းၵတ်းယဵၼ်ယဵၼ် ႁူမ်ၸူမ်းၸူမ်း တူၺ်းသၽႃႇဝ မႃးထတ်းတူၺ်းၼႂ်းတူဝ်ၼႂ်းၸႂ်တူဝ်ၸဝ်ႈၵဝ်ႇၼႆႉ ၵၢၼ်တီႈဢၼ်တူဝ်ၸဝ်ႈၵဝ်ႇႁဵတ်းၵၢၼ်တြႃးမႃးၼႆႉ လွင်ႈတၢင်းဢၼ်တီႈႁဝ်းယၢမ်ႈမီးလေႃးၽ ၶႂ်ႈလႆႈၶႂ်ႈပဵၼ်ၼႆႉ ၸွင်ႇမၼ်းမီးၼမ်မႃးလိူဝ်ၵဝ်ႇႁႃႉ၊ ဢမ်ႇၼၼ်ၵေႃႈပဵင်းၵဝ်ႇႁႃႉ၊ ဢမ်ႇၼၼ်ၵေႃႈယွမ်းလူင်းႁႃႉၼႆ ပေႃးမႃးထတ်းတူၺ်းလႄႈ ပေႃးမၼ်းယွမ်းလူင်းၼၼ်ႉ ပွင်ႇဝႃႈ ၵိလေႇသႃႇႁဝ်းၼႆႉ ဢၼ်ၵၢၼ်ႁဝ်းႁဵတ်းၼႆႉ ပွင်ႇဝႃႈမၼ်းတူဝ်းတွၼ်းမႃးၽွင်ႈ ၼမ်ၵေႃႈၵဵတ်ႇ။ ၵူၺ်းၵႃႈ ပေႃးမႃးထတ်းတူၺ်းလီလီ လေႃးၽၵေႃႈ မီးၸိူဝ်ႉၵေႃႈမိူၼ်ၵဝ်ႇယူႇ ယင်းၶႅၼ်းၼႃႇလိူဝ်ၵဝ်ႇထႅင်ႈၼႆတႄႉ ၼၼ်ႉပွင်ႇဝႃႈ သဵၼ်ႈတၢင်းႁဝ်းႁဵတ်းမၼ်းထုၵ်ႇဢႃႈ။ ယူႇလၢႆၵူၼ်းထဝ်ႈ မိူဝ်ႈၵူႈပွၵ်ႈ ပိူၼ်ႈၵေႃႈႁဵတ်းၵၢၼ်တြႃးၼေႃႈ ပေႃးပွၵ်ႈမႃးႁူဝ်မႃးႁိူၼ်းၼႆ လုၵ်ႈၶဝ်ပွင်ႇဢႃႈ ၵမ်းၼႆႉ ပေႃႈႁဝ်းမႄႈႁဝ်းၼႆႉ ပဵၼ်ႁိုဝ်ၵႂႃႇၵေႃႈဢမ်ႇႁူႉဢႃႈ။ မိူဝ်ႈဢမ်ႇပႆႇႁဵတ်းၵၢၼ်တြႃးၼႆႉ ဢမ်ႇပေႃးၶီႈလႃႇၶီႈပွင်ႉၶီႈထႃႉ၊ ႁဵတ်းၵၢၼ်တြႃးမႃးၼႆႉ သူပ်းၵေႃႈၽဵၵ်ႈ လႃႇၵေႃႈၶီႈလႃႇ။ သမ်ႉဝႃႈၵူၼ်းႁဵတ်းၵၢၼ်တြႃးၼႆႉ ဢီႈသင်ၵေႃႈသင်ႇၵႂႃႇၵူႈၸိူဝ်ႉၵူႈလွင်ႈ ဢၼ်လႂ်ၵေႃႈလႃႇၵႂႃႇၵႃႈဝႃႈၵႃႈပဵၼ်ၼႆႉ မၼ်းၵႆႉမီးၼႃႇ။ ပေႃးဢမ်ႇႁဵတ်းတြႃး ယင်းတေလီၵႂႃႇၼၼ်ႉၼႃႇ၊ ၵႂႃႇႁဵတ်းတြႃးမႃးၼႆႉ သူပ်းၵေႃႈၽဵၵ်ႈ မိူၼ်ၵဝ်ႇၼႆႉ မၼ်းၵေႃႈၸၢင်ႈမီး ႁဝ်းၵေႃႈယၢမ်ႈယိၼ်းမႃး။ ပေႃးပဵၼ်ၼၼ်ၼၼ်ႉၼႆ သဵၼ်ႈတၢင်းတီႈဢၼ်ႁဝ်းႁဵတ်းၼႆႉ ၽိတ်းပႅတ်ႈယဝ်ႉ။ လေႃးၽတီႈဢၼ်ႁဝ်းမီး ယင်းတိုၵ်ႉမီးမိူၼ်ၵဝ်ႇ ယင်းၶိုၼ်းၼႃႇလိူဝ်ၵဝ်ႇထႅင်ႈ။ ဢၼ်ၼႆႉ ပွင်ႇႁဝ်းၵေႃႈလူဝ်ႇထတ်းတူၺ်း ၼႂ်းတူဝ်ၼႂ်းၸႂ်ႁဝ်းၶိုၼ်း။ ၵေႃႈၼႆ ပေႃးမႃးထတ်းတူၺ်း လွင်ႈတၢင်းတေႃးသ ၸႂ်လမ်ၸႂ်ၵမ် ဢၼ်ၶီၸႂ်လမ်ၸႂ်ၵမ်ၼၼ်ႉ ပေႃးႁဝ်းမႃးထတ်းတူၺ်းၼႆ ပေႃးမၼ်းယွမ်းလူင်းၼႆ ပွင်ႇဝႃႈ ႁဝ်းႁဵတ်းၵၢၼ်တြႃးၼႆႉ ၶႂ်ႈၶိုပ်ႈၼႃႈမႃး။ ပေႃးဝႃႈယင်းတိုၵ်ႉမိူၼ်ၵဝ်ႇၼႆ မၼ်းၵႂႃႇလႆႈတိူဝ်ႉ။ ပေႃးမၼ်းၶႅၼ်းၶိုၼ်းၼႃႇလိူဝ်ၵဝ်ႇတႄႉ သဵၼ်ႈတၢင်းဢၼ်ႁဝ်းယၢင်ႈၼႆႉ ၽိတ်းယဝ်ႉဢႃႈ ႁဝ်းလူဝ်ႇပွၵ်ႈၶိုၼ်းဢႃႈ။ ႁဝ်းလူဝ်ႇႁႃ တီႈဢၼ်မၼ်းသၢင်ႇထုၵ်ႇမၢၼ်ႇမႅၼ်ႈဢႃႈ။ ဢၼ်ၼႆႉ ႁဝ်းၵေႃႈသမ်ႉၶိုၼ်း ယၢင်ႈတူၺ်းၼႂ်းတူဝ်ၼႂ်းၸႂ်ႁဝ်းၶိုၼ်းဢႃႈ။ မေႃးႁၵေႃႈ မိူၼ်ၼၼ်ၼင်ႇၵဝ်ႇ၊ တီႈဢၼ်ႁဝ်းဢမ်ႇယၢမ်ႈႁူႉ ပေႃးလိူဝ်ဢမ်ႇႁူႉၼႆ သမ်ႉဢမ်ႇႁူႉထႅင်ႈ၊ ဢၼ်လႂ်ၽိတ်း ဢၼ်လႂ်ထုၵ်ႇ သမ်ႉဢမ်ႇႁူႉ ဢမ်ႇၸႅၵ်ႇၽႄလႆႈ။ ပေႃးပဵၼ်ၼၼ်ၼႆ မေႃးႁႁဝ်း ဢၼ်ႁဝ်းဢမ်ႇယၢမ်ႈႁူႉၵေႃႈ ယင်းတိုၵ်ႉမိူၼ်ၵဝ်ႇ၊ ၶႅၼ်းၶိုၼ်းၼူၵ်ႇလိူဝ်ၵဝ်ႇထႅင်ႈၼႆၸိုင် ပွင်ႇဝႃႈ ၵၢၼ်ဢၼ်ႁဝ်းႁဵတ်းယူႇၽွင်းယၢမ်း မိူဝ်ႈလဵဝ်တႄႉ မၼ်းၽိတ်းပိူင်ႈဢႃႈ။ ၵေႃႈၼႆ မေႃးႁႁဝ်း ဢၼ်ႁဝ်းဢမ်ႇႁူႉၼႆႉ ႁဝ်းသမ်ႉၶိုၼ်းႁူႉမႃး ဢၼ်လႂ်ၽိတ်း ဢၼ်လႂ်ထုၵ်ႇ၊ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ၊ ၽႂ်ႁဵတ်းလီၵေႃႈ မၼ်းလႆႈလီ။ ဢၼ်ၼႆႉ ပိူၼ်ႈႁေႃးၵပ်းၵၢႆႇလူၺ်ႈလွင်ႈတႃႇၼ၊ ဢၼ်ၼႆႉ ပိူၼ်ႈႁေႃးၵပ်းၵၢႆႇလူၺ်ႈလွင်ႈသိၼ်သီႇလ၊ ဢၼ်ၼႆႉ ပိူၼ်ႈႁေႃးၵပ်းၵၢႆႇလူၺ်ႈလွင်ႈဝိပသ်သၼႃႇ၊ ႁေႃးပုၼ်ႈတႃႇ တႃႇတေဢွၵ်ႇပူၼ်ႉမူၼ်ႉလွတ်ႈ၊ ပုၼ်ႈတႃႇ တႃႇတေပိုင်ႈဢိင်တူဝ်ၸဝ်ႈၵဝ်ႇ လူၺ်ႈဢမ်ႇၼႄတၢင်းၽိတ်းပိူၼ်ႈ။ ပေႃးပဵၼ်ၼၼ်မႃးၼႆၸိုင် မၼ်းၸင်ႇတေႁူႉဝႃႈ ဢေႃႈ မိူဝ်ႈလဵဝ်ၼႆႉ ပိင်ႇၺႃႇတၢင်းႁူႉတၢင်းမေႃၵေႃႈၼႆႉ တူဝ်းတွၼ်းမႃးယဝ်ႉ။ ၵေႃႈၼႆ လွင်ႈမႃႇၼၽႅၼ်သုင်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းၵူၼ်းတီႈမီးမႃႇၼ ႁဝ်းၵႆႉလၢတ်ႈ ၵႆႉဝႃႈ ၵႆႉႁေႃး ၵႆႉသင်ႇ ၵႆႉသွၼ် ဢၼ်ပိူၼ်ႈဝႃႈ ပိူၼ်ႈသင်ႇသွၼ် ႁဝ်းဢမ်ႇၶႂ်ႈထွမ်ႇ၊ ဢၼ်ၵဝ်ဝႃႈၼႆႉ ၸႂ်ႈသဵင်ႈသဵင်ႈ။ မိူၼ်ၼင်ႇမီးထဵင်ၼႃး ၵူၺ်းၵႃႈ ဢမ်ႇမီးၼႃးထဵင်ဢၼ်ၼၼ်ႉၼေႃႈ။ ႁဝ်းသွၼ်ပိူၼ်ႈတႄႉၸႂ်ႈ ပိူၼ်ႈသွၼ်ႁဝ်းဢမ်ႇၸႂ်ႈ ၸိူင်ႉၼႆ ပိူၼ်ႈႁွင်ႉဝႃႈ မီးထဵင်ၼႃး ၵူၺ်းၵႃႈ ဢမ်ႇမီးၼႃးထဵင်ဝႃႈ။ ပေႃးပဵၼ်ၼၼ် ပေႃးမႃးထတ်းတူၺ်း လွင်ႈမႃႇၼၽႅၼ်သုင် တီႈဢၼ်ႁဝ်းမီးၼႆႉ ဢေႃႈ မၼ်းပဵၼ်မႃႇၼၼႂ်းလေႃးၵၵူၺ်းလူးၼႆ၊ မႃႇၼၶႂ်ႈတဵၵ်းတဵင်ပိူၼ်ႈၵူၺ်းလူးၼႆ၊ မၼ်းဢမ်ႇၸႂ်ႈမႃႇၼ ဢၼ်ၶႂ်ႈႁႂ်ႈပိူၼ်ႈႁူႉပိူၼ်ႈႁၼ်ၼႆႉ ဢမ်ႇၸႂ်ႈလူးၼႆ ႁဝ်းမႃးထတ်းတူၺ်းၼႂ်းတူဝ်ၼႂ်းၸႂ်ႁဝ်းၵေႃႈႁူႉ။ ပေႃးဝႃႈယင်းတိုၵ်ႉမီးမႃႇၼၽႅၼ်သုင်ယူႇ ယင်းတိုၵ်ႉမိူၼ်ၵဝ်ႇယူႇ ၶႅၼ်းႁၢႆႉလိူဝ်ၵဝ်ႇထႅင်ႈၼႆၸိုင် ပွင်ႇဝႃႈ သဵၼ်ႈတႃႈသၢႆတၢင်း တီႈဢၼ်ႁဝ်းႁဵတ်းၵႂႃႇၼႆႉ မၼ်းၽိတ်းမၼ်းပိူင်ႈယဝ်ႉ။ ႁဝ်းလူဝ်ႇႁႃသဵၼ်ႈတၢင်းမႂ်ႇ ႁဝ်းလူဝ်ႇႁႃ ၼင်ႇႁိုဝ်လႄႈ တေၵႄႈပၼ်ႁႃႁဝ်းလႆႈၼႆႉ ၵွပ်ႈပိူဝ်ႈႁဝ်းၼႆႉ လူဝ်ႇလိူၵ်ႈသဵၼ်ႈတၢင်းလႆႈ။ မၼ်းဢမ်ႇၸႂ်ႈလူဝ်ႇႁႂ်ႈပိူၼ်ႈၵမ်ၼူတ်းလႄႈ လိူၵ်ႈပၼ်ႁဝ်း ဢမ်ႇၸႂ်ႈ။ မၼ်းဢိတ်ႇသရႃႉ ပိူၼ်ႈႁွင်ႉဝႃႈ ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ပေႃးတေဝႃႈ ၼႂ်းမိူင်းမၢၼ်ႈၼႆႉ ပိူၼ်ႈႁွင်ႉဝႃႈ တီႇမူဝ်ႇၶရေႇသီႇဝႃႈ။ ပေႃးတေဝႃႈ ၼႂ်းမိူင်းထႆးၼႆႉ မၼ်းတေပဵၼ်သင်လႃႇ၊ ပဵၼ်ပရႃႉၸႃႇထိပတႆးဝႃႈ။ မၼ်းလူဝ်ႇလွတ်ႈလႅဝ်းၼၼ်ႉၼႃႇ၊ မၼ်းလူဝ်ႇထၢင်ႇႁၢင်ႈၼၼ်ႉၼႃႇ၊ ဢမ်ႇလူဝ်ႇၵူဝ်ၼၼ်ႉၼႃႇ။ ပေႃးမၼ်းဢမ်ႇၸႂ်ႈ ပေႃးဢမ်ႇႁူႉလူဝ်ႇထၢမ်ၼၼ်ႉၼႃႇ၊ ပေႃးထၢမ်ဢဝ်လူဝ်ႇထွမ်ႇ၊ ပေႃးထွမ်ႇဢဝ်လူဝ်ႇၵမ် လူဝ်ႇဝူၼ်ႉၸွမ်းၼၼ်ႉၼႃႇ၊ မၼ်းၸင်ႇတေဢွင်ႇ။ ၵွပ်ႈပိူဝ်ႈၼၼ်ၼႃႇ ၵူၺ်းၵႃႈ ၵမ်ႈၼမ်ၼႆႉၼႆ မၼ်းမီးယူႇသၢမ်ပိူင်ၼင်ႇၵဝ်ႇဢႃႈ၊ ပရႃႉၸႃႇထိပတႆး၊ ထမ်ႇမႃႇထိပတႆး၊ ဢတ်ႉတထိပတႆးဝႃႈ။ ထိပတႆးမၼ်းမီးသၢမ်ဢၼ်ၼင်ႇၵဝ်ႇ၊ ပေႃးဢမ်ႇမေႃၸႅၵ်ႇၽႄၼႆၵေႃႈ သမ်ႉၵႂႃႇၽိတ်းၼင်ႇၵဝ်ႇ။ ပေႃးဝႃႈ ဢတ်ႉတထိပတႆးၼႆႉ ဢဝ်ပုၵ်ႉၵူဝ်ႇပဵၼ်ယႂ်ႇဝႃႈ၊ ၵဝ်ယုမ်ႇယမ်ပုၵ်ႉၵူဝ်ႇၼႆႉ ၼႂ်းလေႃးၵလူင်ၼႆႉ လိူဝ်သေၸဝ်ႈပႃးၼႆႉၼႆႉ ၵဝ်ဢမ်ႇယုမ်ႇယမ်ၽႂ်ယဝ်ႉဝႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ဢတ်ႉတထိပတႆးဝႃႈၼၼ်။ သင်ဝႃႈ ၸဝ်ႈပႃးၼၼ်ႉ တၢႆၵႂႃႇပဵၼ်ႁိုဝ်ၵႂႃႇၼႆ ႁဝ်းတေၵႂႃႇယုမ်ႇၽႂ်လႃႇ ပေႃးပဵၼ်ၼၼ်။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဢတ်ႉတထိပတႆးဝႃႈ ယုမ်ႇယမ်ပုၵ်ႉၵူဝ်ႇ။ ပေႃးၵေႃႉလႂ်မႃး ဝႃႈမႃးႁိမႃးသႄႉမႃးၼႄႉ ဢမ်ႇလႆႈ ပုၵ်ႉၵူဝ်ႇၵေႃႉၼႆႉ ၵဝ်ယုမ်ႇၼႃႇ ၵဝ်ယမ်ၼႃႇ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဢတ်ႉတထိပတႆးဝႃႈ။ ပရႃႉၸႃႇထိပတႆးၼႆႉ ဢဝ်ၵူၼ်းသုၼ်ႇၼမ်ဝႃႈ ပိူၼ်ႈယင်းယုမ်ႇၼမ် ၵူၼ်းၼႂ်းမိူင်းၼႆႉ ပိူၼ်ႈမႃးပဵၼ်ပၢၵ်ႇပဵၼ်ႁဵင် ပိူၼ်ႈမႃးပဵၼ်သႅၼ်ပဵၼ်လၢၼ်ႉၼႆ ဝၢၼ်ႈၼႆႉမိူင်းၼႆႉ ပိူၼ်ႈၵေႃႈမႃး ၵေႃႈလေႃႇ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ပရႃႉၸႃႇထိပတႆးဝႃႈၼၼ်။ ဢၼ်ၼၼ်ႉၵေႃႈ သမ်ႉဢမ်ႇၸၢင်ႈလႆႈၼင်ႇၵဝ်ႇဝႃႈ၊ မၢင်ပွၵ်ႈ မၼ်းၸၢင်ႈၽိတ်းၸၢင်ႈၽိူင်ႈ ထမ်ႇမတြႃးဝႃႈ၊ ၵွပ်ႈပိူဝ်ႈမၼ်းဢဝ်မူႇသုၼ်ႇယႂ်ႇၼႃႇၼေႃႈ။ မိူဝ်ႈလဵဝ်ၼႆႉ ဢဝ်ၵူၼ်းသုၼ်ႇၼမ်ဝႃႈလူး ဢမ်ႇလႆႈၼင်ႇၵဝ်ႇဝႃႈ။ ပေႃးၵူၼ်းလီၼမ်လေႃးၵၼ်ၵေႃႈ တုၵ်ႉၶဢဝ် ၵူၼ်းလီၼႆႉ။ ပေႃးဢတ်ႉတၼမ်ၵေႃႈ ပေႉဢၼတ်ႉတပႅတ်ႈယဝ်ႉ။ ပေႃးၵူၼ်းမိူၵ်ႈၼမ်ၵေႃႈ ပေႉၵူၼ်းလီပႅတ်ႈယဝ်ႉ။ တေဢဝ်ဢၼ်ၼၼ်ႉပဵၼ်ပိူင်လူင်ၵေႃႈ ဢမ်ႇလႆႈဝႃႈ။ ပေႃးႁဝ်းဝႃႈ ၵႃႈပၢၼ်ၽွင်းယၢမ်းလဵဝ်ၼႆႉ ပရႃႉၸႃႇထိပတႆးၼႆႉ မၼ်းသိုဝ်ႉသဵင်သိုဝ်ႉၸိုဝ်ႈၼႃႇၼေႃႈ၊ ဢဝ်ငိုၼ်းသိုဝ်ႉဢဝ်လူး၊ ပေႃးၸိူင်ႉၼၼ်ၵေႃႈ ဢမ်ႇသၢင်ႇထုၵ်ႇၼင်ႇၵဝ်ႇ။ မၼ်းၵိူတ်ႇလူၺ်ႈဝႃႈ လူၺ်ႈတူဝ်လူၺ်ႈၸႂ်ႁဝ်းလူး။ ပိူၼ်ႈဝၢင်းၶပ်ႉႁႂ်ႈလိူၵ်ႈၼႃႇ၊ ပိူၼ်ႈဝၢင်းၶပ်ႉႁႂ်ႈႁဵတ်းၼႃႇ၊ ပေႃးၸိူင်ႉၼၼ်ၵေႃႈ မၼ်းပႆႇဝႃႈပဵၼ်ပရႃႉၸႃႇထိပတႆးတႄႉတႄႉဝႃႈ။ တေလႆႈဢဝ်သင်ၼႆ တေလႆႈဢဝ်ထမ်ႇမႃႇထိပတႆးပဵၼ်ယႂ်ႇဝႃႈ။ ၸွင်ႇဝႃႈ ဢီႈသင်ၵေႃႈယဝ်ႉယႃႇ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉယူႇဝႃႈ ၵၢၼ်တီႈဢၼ်ၵဝ်ႁေႃးၵႂႃႇၼၼ်ႉၼႆ သူယႃႇပေၼႅတ်ႈယုမ်ႇဝႃႈ။ မၢၵ်ႇၽိတ်ႉမၼ်းၽဵတ်း ဢၼ်ဝႃႈၼႆႉ ပေႃးဢမ်ႇပႆႇၸိမ်းတူၺ်း ယႃႇပေထၢင်ႇဝႃႈ မၼ်းၽဵတ်းတိူဝ်ႉဝႃႈ။ ၼမ်ႉၽိုင်ႈဢၼ်မၼ်းဝၢၼ်ၼႆႉ ယႃႇပေယုမ်ႇယမ်ဝႃႈ မၼ်းဝၢၼ်သဵင်ႈသဵင်ႈဝႃႈ ၼမ်ႉၽိုင်ႈၼၼ်ႉ။ ၼမ်ႉၽိုင်ႈၼႆႉ မၼ်းမီးသၢမ်ပိူင်ဝႃႈ။ ဢၼ်ဝၢၼ်ၵေႃႈမီးဝႃႈ၊ ဢၼ်ၶူမ်ၵေႃႈမီးၼင်ႇၵဝ်ႇဝႃႈ ၼမ်ႉၽိုင်ႈၼႆႉ၊ ဢၼ်သူမ်ႈၵေႃႈသမ်ႉမီးၼင်ႇၵဝ်ႇဝႃႈ။ ၼမ်ႉၽိုင်ႈမီးသၢမ်မဵဝ်း၊ ၼမ်ႉၽိုင်ႈဝၢၼ်ၵေႃႈမီး၊ ၼမ်ႉၽိုင်ႈသူမ်ႈၵေႃႈမီး၊ ၼမ်ႉၽိုင်ႈၶူမ်ၵေႃႈမီးဝႃႈ။ ၵွပ်ႈပိူဝ်ႈၼၼ် ႁဝ်းတေၵႂႃႇဝႃႈ ၼမ်ႉၽိုင်ႈၼႆႉ ဝၢၼ်မူတ်းဢမ်ႇလႆႈဝႃႈ ပေႃးႁဝ်းဢမ်ႇၸိမ်းတူၺ်း။ တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းဢမ်ႇၸိမ်းတူၺ်း ဢမ်ႇၸၢင်ႈတူၺ်းၼႆ ယႃႇပေၼႅတ်ႈယုမ်ႇဢႃႈ ၽြႃးဝႃႈ။ ပေႃႈသူမႄႈသူမႃးလၢတ်ႈၵေႃႈ ယႃႇပေယုမ်ႇဢႃႈ၊ ၵဝ်ၽြႃးမႃးလၢတ်ႈၼႄသူၵေႃႈ ယႃႇပေၼႅတ်ႈယုမ်ႇဢႃႈ၊ ႁဵတ်းၸၢမ်းတူၺ်းၵွၼ်ႇလႄႈ။ ၽိတ်းဢႃႈ ထုၵ်ႇ ၸႂ်ႈဢႃႈ ၸိုဝ်ႈဢႃႈ။ သဵတ်ႈၸႃႇတြႃးၼႆႉ ၸွင်ႇမၼ်းမီးတႄႉပဵၼ်တႄႉႁႃႉ၊ ႁဵတ်းၸၢမ်းတူၺ်းၵွၼ်ႇ ၵွႆႈယုမ်ႇ။ ဢၼ်ၼႆႉ ပွင်ႇဝႃႈ ၽြႃးပဵၼ်ၸဝ်ႈၼႆႉ ႁႂ်ႈပဵၼ်တီႇမူဝ်ႇၶရေႇသီႇ၊ ႁႂ်ႈလွတ်ႈလႅဝ်းၵွၼ်းၶေႃ ႁႂ်ႈပဵၼ်ပၸႃႇထိပတႆး ပဵၼ်ထမ်ႇမႃႇထိပတႆးၼၼ်ႉၼႃႇ။ ထမ်ႇမႃႇပိတတႆး ၽြႃးပဵၼ်ၸဝ်ႈႁေႃးဝႆႉ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼၼ်ႉ။ ဢၽိထမ်ႇမႃႇ 42,000၊ သုတ်ႉတၼ်ႇ 21,000၊ ဝိၼယ 21,000၊ ထမ်ႇတင်းမူတ်းတင်းသဵင်ႈၼႆႉ မီးယူႇ 84,000။ ၼႂ်း 84,000 ၼႆႉ ပဵၼ်ဢၼတ်ႉတ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်ႇတင်းသဵင်ႈၼႆႉ ပဵၼ်ဢၼတ်ႉတ။ ၵူၺ်းၵႃႈ ၵႃႈၸူဝ်ႈမၼ်းတေထိုင်ဢၼတ်ႉတၼႆႉၵေႃႈ ႁဝ်းၵေႃႈ ဝူၼ်ႉထတ်းသၢင်တူၺ်းလီလီ၊ ဢမ်ႇၸႂ်ႈဝႃႈ ဢီႈသင်ဢိတ်းၵေႃႈ လူဝ်ႇဢၼတ်ႉတတိၵ်းတိၵ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ ႁဵတ်းၵႂႃႇႁဵတ်းမႃး ႁဝ်းတေလိုၼ်းသူပ်းလိုၼ်းပၢၵ်ႇၵႂႃႇၼႃႇ။ မၼ်းတေပဵၼ်ပေႃးရိၵမ်ႇပႅတ်ႈဢႃႈ၊ မၼ်းတေယဵၼ်းပဵၼ်ၶိူင်ႈသၵ်ႉသိတ်ႉပႅတ်ႈဢႃႈ ဢၼတ်ႉတၼႆႉ။ တီႈတႄႉ မၼ်းတေပဵၼ်ၸိူင်ႉၼၼ်ပႅတ်ႈဢႃႈ။ ၵူၺ်းၵႃႈ ပေႃးႁဝ်းႁူႉၼမ်ႉႁူႉတူဝ် ယွၼ်ႉပိူဝ်ႈသင်လႄႈပဵၼ်ဢၼတ်ႉတ၊ ယွၼ်ႉပိူဝ်ႈသင်လႄႈပဵၼ်ဢတ်ႉတ။ တီႈတႄႉ ၼႂ်းလေႃးၵလူင်ၼႆႉ မၼ်းမီးသွင်ဢၼ်ၵူၺ်း။ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ၊ ဢၵျွင်းသုၶ ဢၵျူဝ်းသုၶ။ သဵတ်ႈၸႃႇတြႃးသီႇပိူင်၊ ဢၵျွင်းတုၵ်ႉၶပိူင်ၼိုင်ႈ ဢၵျွင်းသုၶပိူင်ၼိုင်ႈ၊ ၽွၼ်းဢၵျူဝ်းသုၶပိူင်ၼိုင်ႈ ၽွၼ်းဢၵျူဝ်းတုၵ်ႉၶပိူင်ၼိုင်ႈ။ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈလိူဝ်သီႇပိူင်ၼႆႉ ဢမ်ႇမီးဢၼ်လႂ်။ ၵူၺ်းၵႃႈ မၼ်းသမ်ႉမီးတီႈလႂ်လႃႇ၊ မီးၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ယူႇ မီးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ဢၼ်ႁဝ်းၼင်ႈလပ်းတႃ ယၵ်ႉယူႇ တင်ႈတႄႇၸိၵ်းႁူဝ် တေႃႇပၢႆတိၼ်၊ ယၵ်ႉလူမ်းထူၺ်ႈၸႂ်ၶဝ်ႈဢွၵ်ႇလႄႈသင်၊ တူၺ်းဢၼ်တွင်ႉၽွင်ႈဝႅပ်ႈၼၼ်ႉလႄႈသင်၊ ယၵ်ႉတူၺ်းၼႂ်းၸႂ်ၼႂ်းၸိတ်ႉတူဝ်ၸဝ်ႈၵဝ်ႇ ပဵၼ်ႁိုဝ်မီးႁိုဝ်မႃးၼၼ်ႉလႄႈသင်၊ ယၵ်ႉတူၺ်းႁႂ်ႈမၼ်းႁၼ် ဢၼ်ၸႅတ်ႈဢၼ်မၢၼ်ႇ ဢၼ်တီႈမၼ်းၵိူတ်ႇၶိုၼ်ႈ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ။ ဢၼ်မၼ်းႁၼ်ငၢႆႈႁၼ်ၽႂ်းၼႃႇၼႆႉ မိူၼ်ၼင်ႇလူမ်းထူၺ်ႈၸႂ်ၼၼ်ႉၼႃႇ၊ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ပွင်းယဝ်ႉဝႅပ်ႈ ဝႅပ်ႈယဝ်ႉပွင်း။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇဝႃႈ ပဵၼ်တူဝ်ႁဝ်းတႄႉႁႃႉ ပဵၼ်ၸႂ်ႁဝ်းတႄႉႁႃႉ ပဵၼ်ၸဵပ်းႁဝ်းတႄႉႁႃႉ ဢမ်ႇၸႂ်ႈတူဝ်ၵဝ်ၼႆႉ ဢမ်ႇၸႂ်ႈၸႂ်ၵဝ်ၼႆႉ ဢမ်ႇၸႂ်ႈၸဵပ်းၵဝ်ၼႆႉ ၼႆႉ မၼ်းသမ်ႉႁူႉလူးဝႃႈ မၼ်းၸဵပ်းမၼ်းၵႅၼ်ႇ သမ်ႉဝႃႈဢမ်ႇၸႂ်ႈတူဝ်ၵဝ်ၸိူင်ႉႁိုဝ်ၼႆ။ ၵႃႈၼႆႉ ႁဝ်းသမ်ႉမႃးဝူၼ်ႉထတ်းသၢင်တူၺ်းၼႆၸိုင် ပေႃးဝႃႈမၼ်းပဵၼ်ၶွင်ႁဝ်းတႄႉ လူမ်းထူၺ်ႈၸႂ်ၶဝ်ႈဢွၵ်ႇ ပေႃးၼႆၵွၼ်ႇၼႃႇ ၶဝ်ႈယဝ်ႉယႃႇပေႁႂ်ႈဢွၵ်ႇ ဢွၵ်ႇယဝ်ႉယႃႇပေႁႂ်ႈၶဝ်ႈ ပွင်းယဝ်ႉယႃႇပေႁႂ်ႈဝႅပ်ႈ ဝႅပ်ႈယဝ်ႉယႃႇပေႁႂ်ႈပွင်း။ ပေႃးမၼ်းပဵၼ်ၶွင်ႁဝ်းတႄႉ ပေႃးမိူဝ်ႈလႂ်မၼ်းၶဝ်ႈယဝ်ႉ မၼ်းဢမ်ႇဢွၵ်ႇၵေႃႈတၢႆ ဢွၵ်ႇယဝ်ႉဢမ်ႇၶဝ်ႈၵေႃႈတၢႆ ပွင်းယဝ်ႉဢမ်ႇဝႅပ်ႈၵေႃႈတၢႆ ဝႅပ်ႈယဝ်ႉဢမ်ႇပွင်းၶိုၼ်းလႆႈၵေႃႈတၢႆ။ ဢၼ်ၼႆႉ မၼ်းပဵၼ်ၼႂ်းလွင်ႈတၢင်းတီႈဝႃႈ ႁဝ်းယင်းၸၢင်ႈၵႂႃႇဢုပ်ႉပိူင်ႇမၼ်းလႆႈၼႃႇ။ မၼ်းၶဝ်ႈၵေႃႈ ယႃႇပေမၼ်းဢွၵ်ႇ ဢွၵ်ႇၵေႃႈ ယႃႇပေမၼ်းၶဝ်ႈ။ တၢင်ႇၸိူဝ်ႉတၢင်ႇလွင်ႈ ႁဵတ်းႁႂ်ႈႁဝ်းတေၵႂႃႇဢုပ်ႉပိူင်ႇလႆႈယၢင်ႇတႄႉ။ ပေႃးမိူဝ်ႈလႂ်မၼ်းၵိုတ်းပႅတ်ႈၵေႃႈ လူဝ်ႇတၢႆၵူၺ်း။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးဝူၼ်ႉထတ်းသၢင်တူၺ်းၼႂ်းတူဝ်ႁဝ်းၼႆႉ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢမ်ႇမီးဢၼ်လႂ်ယႃႇၼႄၸိူဝ်ႉဢီႈလွင်ႈ တီႈမၼ်းပဵၼ်တူဝ်ၶွင်ၵဝ်တႄႉ ဢၼ်ဝႃႈၼႆႉ ဢမ်ႇမီးတႄႉ ဢမ်ႇၸႂ်ႈတႄႉ ဢမ်ႇပဵၼ်တႄႉလူးၼႆ။ ရူႇပၶၼ်ႇထႃႇ ဢၼတ်ႉတႃႇၼႆႉ ႁဝ်းဝူၼ်ႉႁႂ်ႈလွပ်ႈၶွပ်ႈလီလီၵွၼ်ႇ။ ဝူၼ်ႉယဝ်ႉဝူၼ်ႉထႅင်ႈ ႁၼ်ယဝ်ႉႁၼ်ထႅင်ႈ ၵွႆႈတတ်းသိၼ်ၸႂ်ၵေႃႈလႆႈ။ ဢမ်ႇၸႂ်ႈဝႃႈ ဢမ်ႇတၼ်းဝူၼ်ႉ ဢမ်ႇတၼ်းႁၼ်သင်ၵေႃႈ တတ်းဝႃႈ မၼ်းဢမ်ႇၸႂ်ႈၵဝ်တိၵ်းတိၵ်း ၵူၺ်းၵႃႈ သမ်ႉဢမ်ႇႁူႉဢထိပ်ႉပႄႇဝႃႈ မၼ်းဢမ်ႇၸႂ်ႈၵဝ်ၼႆၵေႃႈ သမ်ႉဢမ်ႇပဵၼ်ၽွၼ်းလီၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဝူၼ်ႉထတ်းသၢင်တူၺ်းလီလီ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးယဝ်ႉၼႃႇ။ ၸွင်ႇမၼ်းမိူၼ်ၵဝ်ႇႁိုဝ်ၼႆ ပေႃးမၼ်းပဵၼ်ၶွင်တူဝ်ႁဝ်းတႄႉ ႁဵတ်းသင်မၼ်းသမ်ႉ ဢမ်ႇၽဵင်ႇပဵင်းၵၼ်။ ဢၼ်ႁၢင်ႈလီၵေႃႈႁၢင်ႈလီတႄႉ ဢၼ်ႁၢင်ႈၸႃႉၵေႃႈႁၢင်ႈၸႃႉတႄႉ ဢၼ်သုင်ၵေႃႈသုင်ပူၼ်ႉ ဢၼ်ပီးၵေႃႈပီးပူၼ်ႉ ဢၼ်ၶၢဝ်ၵေႃႈၶၢဝ်ပူၼ်ႉ ဢၼ်လမ်ၵေႃႈလမ်ပူၼ်ႉ ဢၼ်ဢႅၵ်ႇၵေႃႈဢႅၵ်ႇပူၼ်ႉ ၸိူင်ႉၼႆ မၼ်းသမ်ႉဢမ်ႇမိူၼ်ၵၼ်ဢိတ်းၵေႃႈလႃႈ။ ဢၼ်မီးၵေႃႈမီးတႄႉတႄႉ ဢၼ်ၽၢၼ်ၵေႃႈၽၢၼ်တႄႉတႄႉ ႁဵတ်းသင်မၼ်းသမ်ႉဢမ်ႇၽဵင်ႇပဵင်းၵၼ်လႃႇ။ ပေႃးဝႃႈမၼ်းပဵၼ်တူဝ်ၶွင်ႁဝ်းတႄႉတႄႉ ႁဝ်းမႃးထတ်းတူၺ်းၸိူင်ႉၼႆၵွၼ်ႇ။ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉ ႁဵတ်းသင်မၼ်းတေထဝ်ႈ ႁဵတ်းသင်မၼ်းတေပဵၼ် ႁဵတ်းသင်မၼ်းတေတၢႆ ႁဵတ်းမၼ်းသမ်ႉၼုမ်ႇႁၢင်ႈလီႁၢင်ႈငၢမ်းဝႆႉသေသေ မိူၼ်ၼင်ႇဢႃႇယု 15 16 18 ယူႇ ႁိုဝ်မၢၵ်ႈမီးလီပဵၼ်ယူႇၵူႈၶိင်ႇ ယႃႇပေမၼ်းမီးလွင်ႈတၢင်းတုၵ်ႉၶ ႁိုဝ်မီးလွင်ႈတၢင်းပျေႃႇတၢင်းမူၼ်ႈတၢင်းသိူဝ်းဝႆႉလႄႈ ပေႃးမၼ်းပဵၼ်ၶွင်ႁဝ်းတႄႉ ႁဝ်းမႃးဝူၼ်ႉၸိူင်ႉၵေႃႈယဝ်ႉ တင်ႈတႄႇႁဝ်းၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်တႄႉ မၼ်းတိုၼ်းဢမ်ႇၸႂ်ႈႁဵတ်းဢၼ်ၸိူဝ်းၼႆႉ။ ပေႃးတေယွၼ်ႉပွၵ်ႈၵႂႃႇၼႂ်းပတိသၼ်ႇထိ ဢၼ်ႁဝ်းလႆႈမႃးတႄႇပတိသၼ်ႇထိဝႆႉၼၼ်ႉၼႆၵေႃႈ တင်ႈတႄႇႁဝ်းမႃးတႄႇပတိသၼ်ႇထိၼႂ်းတွင်ႉမႄႈၼၼ်ႉၼႆၵေႃႈ မၼ်းယင်းပႆႇမီးႁူဝ်မီးၶႃမီးမိုဝ်းတိူဝ်ႉ မၼ်းၵွႆးၵွႆးၸင်ႇလႆႈမီးမႃးၵၼ်ၼႃႇ။ လိူၼ် 2 လိူၼ် 3 လိူၼ် ၸင်ႇလႆႈၽုတ်းဢွၵ်ႇမႃးၵႂႃႇလူး။ ၵႃႈၼႆႉ ပေႃးထိုင်တီႈၸမ် 9 လိူၼ် 10 လိူၼ်မႃးၼႆႉ ၶႃလီမိုဝ်းလီဢႃႈ ႁူတေၼူၵ်ႇတႃတေမွတ်ႇၵေႃႈ ဢမ်ႇပႆႇႁူႉတိူဝ်ႉ ပေႃးဢမ်ႇပႆႇဢွၵ်ႇမႃး။ ပေႃးဢွၵ်ႇမႃးၸင်ႇတေႁူႉ ႁူၼူၵ်ႇဢႃႈ တႃမွတ်ႇဢႃႈ ၸိူင်ႉၼႆ ၶႃႁၵ်းဢႃႈ ၸိူင်ႉၼႆ။ ႁဝ်းမႃးဝူၼ်ႉတူၺ်း တင်ႈတႄႇတႄႇပတိသၼ်ႇထေႇၵေႃႈ ဢမ်ႇပႆႇမီးယၢင်ႇတိူဝ်ႉ တေႃႇတႄႇပဵၼ်ၵွၼ်ႈလိူတ်ႈၵၼ်ၼႃႇ။ ထိုင်တီႈတၢႆမႃး ပိူၼ်ႈၽဝ်ပႅတ်ႈလႄႈၵၼ်ၼႃႇ မၼ်းမီးယၢင်ႇတႄႉလူး ပေႃးတေဝႃႈၼႂ်းရူႇပထမ်းတႄႉတႄႉ။ ပေႃးတေဢဝ်ၼႂ်းၼႃႇမထမ်းဝႃႈၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းမႃးယၵ်ႉထတ်းတူၺ်းၼႂ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼၼ်ႉ ႁူဝ်ၶႆႈလႄႈသင် တွင်ႉၸဵပ်းလႄႈသင် ၶႃၸဵပ်းလႄႈသင် ဢႅဝ်ၸဵပ်းလႄႈသင် ပေႃးဝႃႈမၼ်းပဵၼ်တူဝ်ၶွင်ႁဝ်းတႄႉ ဢႅဝ်ႁဝ်းတႄႉ ၶႃႁဝ်းတႄႉ မိုဝ်းႁဝ်းတႄႉၼႆၸိုင် ႁဝ်းလူဝ်ႇသင်ႇလႆႈ ယႃႇပေမၼ်းၸဵပ်းမၼ်းၵူၼ်ႈၶိုၼ်ႈ။ ႁူဝ်ၼႆႉ ယႃႇပေႁႂ်ႈၸဵပ်း၊ တွင်ႉၼႆႉ ယႃႇပေႁႂ်ႈၸဵပ်း၊ ၶႃၼႆႉ ယႃႇပေႁႂ်ႈၸဵပ်း၊ ဢႅဝ်ၼႆႉ ယႃႇပေႁႂ်ႈၸဵပ်း။ သင်ဝႃႈ မၼ်းပဵၼ်ၶွင်ႁဝ်းတႄႉ ႁဝ်းလူဝ်ႇသင်ႇလႆႈၵမ်းလဵဝ်။ ၵွပ်ႈပိူဝ်ႈမၼ်းသင်ႇလႆႈဢႃႈ မၼ်းၵေႃႈပဵၼ်ႁင်းမၼ်းယူႇၸိူင်ႉၼၼ်၊ ၸဵပ်းၵေႃႈ မၼ်းပဵၼ်ၵၢၼ်မၼ်းယူႇၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႃႇ ၸင်ႇလႆႈဝႃႈ မၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉ ၶေႃႈတီႈၼိုင်ႈ ဢၼ်ႁဝ်းလူဝ်ႇပွင်ႇသႅင်လႅင်းၸႂ် တီႈဝႃႈ မၼ်းဢမ်ႇၸႂ်ႈတူဝ်ႁဝ်း ဢၼ်ဝႃႈၼၼ်ႉ။ ၸင်ႇဝႃႈ ႁဝ်းဝႃႈ ဝူၼ်ႉယဝ်ႉၵေႃႈ ဝူၼ်ႉထႅင်ႈ ထတ်းတူၺ်းလီလီ ႁဝ်းၵေႃႈယွမ်းႁပ်ႉ၊ ယႃႇပေၵိုင်ႉၵၢင်ႉ ယွမ်းႁပ်ႉတိူဝ်ႉ။ ဝူၼ်ႉႁႂ်ႈမၼ်းပွင်ႇၸႂ်ၵွၼ်ႇ၊ မၼ်းမီးတီႈပွင်ႇၸႂ်။ ဢေႃႈ ၸႂ်ႈတႄႉၼႆ။ ပေႃးႁိုင်ႁိုင်ၵွႆႈဝူၼ်ႉၼႆ မၼ်းၸင်ႇတေထိုင်ၼမ်ႉထိုင်တူဝ်။ မိူၼ်ႁဝ်းၸိမ်းဢရသႃႇ ယႃႇပေၵိုင်ႉၵၢင်ႉ ၸိမ်းယဝ်ႉၵေႃႈ ဝၢၼ်တိၵ်းတိၵ်း ဢမ်ႇၸႂ်ႈၼႃႇ။ ၵမ်းၸိမ်းၸိမ်း ပေႃးၵႅၼ်ႇ တွင်ႉပေႃးၸဵပ်း တွင်ႉပေႃးၵႅၼ်ႇ ၵိုင်ႉၵၢင်ႉၵိၼ်ၼႃႇၵေႃႈ ႁၢၵ်ႈပႅတ်ႈဢႃႈ မၼ်းဢမ်ႇလႆႈၼင်ႇၵဝ်ႇ။ ၵၢၼ်ႁဵတ်းတြႃးၼႆႉၵေႃႈ ၼင်ႇၼၼ်ၼႆၵေႃႈ ယႃႇပေၵိုင်ႉၵၢင်ႉယုမ်ႇတိူဝ်ႉ၊ ႁဵတ်းၵႂႃႇလွႆးလွႆးၵွၼ်ႇ ၽိုၵ်းၵႂႃႇလွႆးလွႆးၵွၼ်ႇ။ မၼ်းပဵၼ်ႁိုဝ်မီးတႄႉ ပေႃးႁဝ်းၼင်ႈၵႂႃႇပဵၼ်ၵႂႃႇၸိူင်ႉၼၼ်ၼႃႇ ၼႅဝ်းၼႆႉၸိုင် ဝူၼ်ႉတူၺ်းထတ်းတူၺ်းလီလီ ၵွႆႈတႅပ်းတတ်းသိၼ်ၸႂ်ဝႃႈ ဢေႃႈ ႁဵတ်းၸိူင်ႉၵေႃႈ မၼ်းဢမ်ႇၸႂ်ႈၵဝ်တႄႉလူးၼႃႇ။ တီႈၽြႃးပဵၼ်ၸဝ်ႈဝႃႈ ဢၼတ်ႉတၼႆႉ ၸႂ်ႈတႄႉလူးၼႃႇ။ ဢၼတ်ႉတဝႃႇတ တီႈၽြႃးပဵၼ်ၸဝ်ႈႁဝ်းလၢတ်ႈၼႆႉ ၵွႆႈယုမ်ႇဢႃႈ။ ၵွႆႈၵွႆႈၽိုၵ်းႁႃဢဝ် ၵွႆႈၵွႆႈယုမ်ႇလွႆးလွႆး ယႃႇပေၵိုင်ႉၵၢင်ႉယုမ်ႇ။ ၵေႃႈၼႆ သွင်မႃးၼႆႉ ၵေႃႈၼႆ ပေႃးမႃးလွင်ႈၸႂ်ၵေႃႈ မိူၼ်ၵၼ်ဢႃႈ။ မိူဝ်ႈမၼ်းၸဵပ်းတူဝ်ၵေႃႈ လူဝ်ႇဝၢင်းလွင်ႈတူဝ်၊ မိူဝ်ႈမၼ်းမႃးတီႈၸႂ်ၵေႃႈ သမ်ႉလူဝ်ႇဝၢင်းလွင်ႈၸႂ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပေႃးမိူဝ်ႈမၼ်းပႆႇႁၼ်ၸဵပ်းတႄႉ ၸႂ်မၼ်းတိုၼ်းပိဝ်ဢႃႈ၊ ပဵၼ်ထုင်းၸၢမ်ႇၸႂ် ပဵၼ်ထမ်ႇမတႃႇၶွင်ၸႂ်ဢႃႈ။ ၸႂ်ၼႆႉၵေႃႈ မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဝူၼ်ႉတၢင်းလင် ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ၵူၺ်းၵႃႈ ႁဝ်းတေၵႂႃႇႁႄႉႁပ်ႉတပ်ႉဝႃႈ ၸႂ်ၼႆႉ ယႃႇပေပေႉဝူၼ်ႉၵေႃႈ ဢမ်ႇဝႃႈလႆႈ။ ၵူၺ်းၵႃႈ မၼ်းဢမ်ႇဝႃႈလႆႈသေတႃႉၼႆၵေႃႈ ႁူႉႁၼ်တၼ်းၸွမ်းတီႈမၼ်းပဵၼ်။ ဢေႃႈ မိူဝ်ႈလဵဝ်ၼႆႉ ၸႂ်တိုၵ်ႉဝူၼ်ႉတၢင်းလင်ယူႇ၊ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ႁိုဝ် မိူၼ်ၼင်ႇၵူၼ်းတၢႆ၊ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလူင်းလိၼ်၊ မိူၼ်ၼင်ႇႁဝ်းၶီႈယဵဝ်ႈတူၵ်းသႂ်ႇထင်ၶီႈယဵဝ်ႈ။ တေဢဝ်ပွၵ်ႈၵဵပ်းမႃးၵိၼ်ၶိုၼ်းၵေႃႈဢမ်ႇလႆႈ၊ ဢၼ်မဵဝ်းတၢႆႁဝ်း တေဢဝ်ပွၵ်ႈၶိုၼ်း ၽိုၼ်ႉၶိုၼ်းမႃး ပွၵ်ႈၶိုၼ်းမႃးပဵၼ်တူဝ်ၵေႃႈဢမ်ႇလႆႈ။ မိူၼ်ၼၼ်ၼင်ႇၵဝ်ႇ တၢင်းလင်ၵေႃႈယဝ်ႉၵႂႃႇယဝ်ႉ ႁဝ်းဢမ်ႇၸၢင်ႈဢဝ်ၶိုၼ်းလႆႈ။ ၵႂႃႇ ပေႃးႁဝ်းႁူႉၸိူင်ႉၼႆၵေႃႈ တၢၼ်ႇတေဝူၼ်ႉၼမ်ၵေႃႈ ဝူၼ်ႉၵႄႇပႅတ်ႈဢႃႈ၊ တၢၼ်ႇတေဝူၼ်ႉၵႄႇၵေႃႈ မၼ်းတေဢမ်ႇဝူၼ်ႉပႅတ်ႈဢႃႈ။ ပေႃးဢမ်ႇၸႂ်ႈ မၼ်းၵုမ်ႇၵႂႃႇဝူၼ်ႉ မီးၶွပ်ႇမီးလႅၼ်ဢႃႈ ၵႂႃႇတိၵ်းတိၵ်းဢႃႈ ၸႂ်ၼႆႉ။ ၼၼ်ႉၵေႃႈ မၼ်းၵႂႃႇဝူၼ်ႉလွင်ႈတၢင်းၼႃႈ တီႈဢၼ်ယင်းပႆႇထိုင်ဢႃႈ မိူဝ်ႈၽုၵ်ႈမိူဝ်ႈႁိုဝ်းမႃး တေပဵၼ်ႁိုဝ်ၼႆ။ ၵမ်ႈၼမ်တႄႉ ဢဝ်လွင်ႈတၢင်းလင်မႃးဝူၼ်ႉပဵၼ်တၢင်းတုၵ်ႉၶ၊ ဢဝ်လွင်ႈတၢင်းၼႃႈ တီႈဢၼ်ယင်းပႆႇထိုင်ၼႆႉ မႃးဝူၼ်ႉပဵၼ်လွင်ႈတၢင်းသုၶ။ ၵူၺ်းၵႃႈ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ပဵၼ်ႁိုဝ်မီးႁိုဝ် ႁဝ်းဢမ်ႇႁူႉဢမ်ႇလၢမ်းလႆႈလူးၼေႃႈ၊ တေပဵၼ်သင်မႃး မီးသင်မႃးတႄႉ။ ၸင်ႇဝႃႈ ဢၼ်ႁဝ်းဝူၼ်ႉတၢင်းၼႃႈၼႆႉၵေႃႈ ပိူင်မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းဝႆႉၼင်ႇၵဝ်ႇ၊ ဢမ်ႇမီးၽွၼ်းလီသင်တႄႉ။ ၵေႃႈၼႆ ဢၼ်ႁဝ်းႁၼ်ယူႇဢမ်ႇဝူၼ်ႉ ဝူၼ်ႉယူႇဢမ်ႇႁၼ်ၼႆ မိူၼ်ၵူၼ်းတႃမွတ်ႇဢႃႈ။ ဢၼ်ႁဝ်းမႃးၼင်ႈယူႇမိူဝ်ႈလဵဝ်ၼႆႉ သမ်ႉဝႃႈဢမ်ႇႁၼ်သင်၊ ဢၼ်ႁၼ်ယူႇၵေႃႈ သမ်ႉဝႃႈဢမ်ႇဝူၼ်ႉသင်ၸိူင်ႉၼႆ မိူၼ်ၵူၼ်းတႃမွတ်ႇ။ ၵေႃႈၼႆ မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် ၽူင်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉ ဢူဝ်ႈ သမ်ႉပဵၼ်သင်ၼႆ။ တီႈတႄႉ မၼ်းၶႂ်ႈႁူႉဝႃႈ ၵွပ်ႈပိူဝ်ႈသင်ၼႆ ပဵၼ်ၼႆၼေႃႈ ၸႂ်ၼႆႉၼႆ။ တီႈတႄႉၵေႃႈ ၶႂ်ႈႁူႉဝႃႈ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ႁဝ်းဝၢင်းဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ပေႃးမၼ်းပဵၼ်ၶွင်ႁဝ်းၵေႃႈ ႁဝ်းလူဝ်ႇသင်ႇလႆႈၼၼ်ႉၼႃႇ။ ယႃႇပေပေႉဝူၼ်ႉၵေႃႈ လူဝ်ႇႁိုင်ၵိုတ်းပႅတ်ႈၵမ်းလဵဝ် မၼ်းဢမ်ႇဝႃႈလႆႈ။ ၵွပ်ႈပိူဝ်ႈၼၼ် ထိုင်တီႈၵမ်းလိုၼ်းသုတ်းမႃး ပေႃးဝူၼ်ႉထတ်းၵႂႃႇထတ်းမႃး လွင်ႈၸႂ်ၼႆႉ တိုၼ်းမိူၼ်ၸႂ်ႁဝ်းႁဵတ်းၼႆၸိူဝ်ႉႁေလွင်ႈ။ ၵွပ်ႈပိူဝ်ႈဝႃႈ မၼ်းမိူၼ်ၸႂ်ႁဝ်းႁဵတ်းၼႆၸိူဝ်ႉႁေလွင်ႈၼႆလႄႈ ႁဝ်းၵေႃႈဝၢင်းလႆႈ။ ဢေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်တႄႉလူးၼႆ ဢၼတ်ႉတ။ ပေႃးႁဝ်းမႃးၼင်ႈမႃး ၸဵပ်းထိုင်ဢူၵ်း ၸဵပ်းထိုင်ၸႂ် ဢလူဝ်း ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇဢႃႈ လိူဝ်ဢူၵ်းလိူဝ်ၸႂ်ၼႃႇ ပေႃးၶႂ်ႈႁွင်ႉၶႂ်ႈႁႆႈဢႃႈ ၵမ်းလီၶၢတ်ႇတႄႉ လီတၢႆတႄႉယဝ်ႉၼႆ ႁဝ်းၵူဝ်တၢႆပႅတ်ႈဢႃႈ။ ဢေႃႈ သီႇတီႈ မၼ်းဢမ်ႇၸႂ်ႈၶွင်ႁဝ်းလႃႈ၊ မၼ်းၶႂ်ႈၶၢတ်ႇၵေႃႈ ပွႆႇမၼ်းၶၢတ်ႇဢႃႈ၊ မၼ်းၶႂ်ႈပုတ်းၵေႃႈ ပွႆႇမၼ်းပုတ်းဢႃႈ၊ မၼ်းဢမ်ႇတၢႆၼင်ႇၵဝ်ႇ၊ ႁဝ်းယွၵ်ႇႁဝ်းၶိုၼ်းၵႂႃႇၼင်ႇၵဝ်ႇ။ ပေႃးမၼ်းတၢႆၼႆ တၢႆတင်ႈတႄႇယူႇၼႂ်းတွင်ႉဢေႃႈ၊ 9 လိူၼ် 10 လိူၼ်ၼႆႉ ယင်းဢမ်ႇမိူၼ်ၼင်ႇႁဝ်းၼင်ႈမိူဝ်ႈလဵဝ် ၼွၼ်းၶူတ်းၶူၺ်ဝႆႉၼႂ်းတွင်ႉၵူၺ်းၼႃႇၼေႃႈ။ ပေႃးၵိၼ်သႅပ်ႇၵိၼ်မႆႈၵေႃႈ မႆႈၼႃႇဝႃႈ သႅပ်ႇၼႃႇဝႃႈ၊ ပေႃးမႄႈႁဝ်းၵိၼ်ၶဝ်ႈၵႂႃႇ ပေႃးႁဝ်းဝႅပ်ႇဢၼ်ၼၵ်းၼႃႇၼႆၵေႃႈ မိူၼ်ၼင်ႇမၢၵ်ႇႁိၼ်ဝႅပ်ႇဝႆႉဝႃႈ၊ မၼ်းယၢပ်ႇၽိုတ်ႇၼႃႇဝႃႈ၊ မိူၼ်ၼႃႈလူၵ်ႈလိပ်းဝႆႉဝႃႈ ယူႇၼႂ်းတွင်ႉၼႆႉ ၸၢင်ႈထူၺ်ႈၸႂ်လီလီ ၸၢင်ႈႁွင်ႉၸၢင်ႈသၼ်ႇႁႃၽႂ်လူး။ တုၵ်ႉၶပေႃးတၢၼ်ႇၼၼ်ႉ 9 လိူၼ် 10 လိူၼ် သမ်ႉပဵၼ်ႁၢင်ႈၼင်ႇၵဝ်ႇ ဢွၵ်ႇမႃးၵေႃႈ သမ်ႉလီယူႇၵူႈၵေႃႉ။ ၸင်ႇဝႃႈ မႃးၼင်ႈတြႃး 2 ၸူဝ်ႈမူင်းတႄႉ ဢၼ်ဝႃႈတၢႆၼႆႉ မၼ်းဢမ်ႇမီးလူး။ ႁဝ်းယွၵ်ႇတူဝ်ႁဝ်း ႁဝ်းယွၵ်ႇၸႂ်ႁဝ်းၵူၺ်းၼင်ႇၵဝ်ႇ မၼ်းဢမ်ႇတၢႆတႄႉ။ မၼ်းယွၵ်ႇတူဝ်ယွၵ်ႇၸႂ်ႁဝ်းၵူၺ်း။ ၵွပ်ႈပိူဝ်ႈၼၼ်လႄႈ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ်၊ ဢၼတ်ႉတ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ပေႃးဝႃႈႁူႉႁၼ်ပွင်ႇၸႅင်ႈလႅင်းၸႂ်လီ ထတ်းထတ်းသၢင်သၢင်တူၺ်းလီလီ ဢဝ်ၵေႃႈ ၵွႆႈဝၢင်းပဵၼ်ဢၼတ်ႉတၵေႃႈလႆႈ။ ၵေႃႈၼႆ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း မီးယုမ်ႉၵူဝ်ၵူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၸႂ်ႁွင်ႉၶႂ်ႈႁႆႈ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူႇလူႇ ၸႃႉလူႇလူႇ။ ၵူၺ်းၵႃႈ ထမ်ႇမတႃႇၶွင်လူင်လေႃးၵၼႆႉ မၼ်းလႆလွင်ႈၸွမ်းၼမ်ႉ။ ပေႃးတုၵ်ႉၶမႃးၵူဝ် ပေႃးၸဵပ်းမႃးၵူဝ် ဢမ်ႇၶၢမ်ႇလႆႈ ၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈတူင်ႉ ၶႂ်ႈၶၢႆႉ ၶႂ်ႈယႂ်ႇ ႁႃလွၵ်းလၢႆး ၵူႈၸိူဝ်ႉၵူႈသမ်ႇသႅၼ်းပိူင် ၼင်ႇမၼ်းတေသႃႇ။ ၵူၺ်းၵႃႈ ယိင်ႈတူင်ႉၵေႃႈယိင်ႈၸဵပ်းဢႃႈ ယိင်ႈၼိုင်ၵေႃႈယိင်ႈၸဵပ်းဢႃႈ ယိင်ႈၽိုၼ်ႉၵေႃႈသမ်ႉယိင်ႈၸဵပ်းဢႃႈ။ တႃႇႁဝ်းယူႇၵတ်းၵတ်းယဵၼ်ယဵၼ်ၼႃႇ မၼ်းတေႁၢႆၵႂႃႇႁင်းမၼ်း။ မၼ်းၵေႃႈမီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း ဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ ပေႃးႁဝ်းသမ်ႉၵႂႃႇတိုတ်ႉၵႂႃႇထူင်မၼ်းဝႆႉ ဢဝ်တုၵ်ႉၶတိၵ်းတိၵ်းၵူၺ်းၼၼ်ႉၵေႃႈ ၵွပ်ႈပိူဝ်ႈမၼ်းမီးတုၵ်ႉၶၵူၺ်းၼေႃႈ။ ထမ်ႇမတႃႇၶွင်လူင်လေႃးၵၼႆႉ မၼ်းလႆလွင်ႈၸွမ်းၼမ်ႉ ၵူဝ်တုၵ်ႉၶ သမ်ႉတိတ်းပျေႃႇ တိတ်းမူၼ်ႈ တိတ်းသိူဝ်း။ ပေႃးတုၵ်ႉၶဢီႈလွၼ်ႇဢီႈၼိုင်ႈၼႆၵေႃႈ မၼ်းၶႂ်ႈထူပ်း မၼ်းၶႂ်ႈႁႃလွၵ်းလၢႆး ၶႂ်ႈပၢႆႈတိၵ်းတိၵ်းဢႃႈ တုၵ်ႉၶဢၼ်ၸဵပ်းၼႆႉ။ မီးလွၵ်းလၢႆးၵူႈၸိူဝ်ႉၵူႈလွင်ႈ ၵမ်းၶၢၼ်ႉဝႃႈ ၵမ်းၶၢၼ်ႉဝူၼ်ႉဝႃႈ ၵမ်းပဵၼ်ထိၼမိတ်ႉထၶၢၼ်ႉဝႃႈ ၵမ်းၸႂ်ပိဝ်ဝႃႈ ၵမ်းယုမ်ႇၽွင်ႈ ဢမ်ႇယုမ်ႇၽွင်ႈဝႃႈ မီးတႄႉ ဢမ်ႇမီးတႄႉၵေႃႈ ဢမ်ႇႁူႉ တြႃးၼႆႉ။ ၸဵပ်းၼႆႉ ႁၢႆတႄႉ ဢမ်ႇႁၢႆတႄႉၵေႃႈ ဢမ်ႇႁူႉၼႆႉ မၼ်းၵေႃႈလင်လေးသူင်သႆႇဢွၵ်ႇတိၵ်းတိၵ်း။ ၵမ်းပဵၼ်ၵဝ်ၼႆႉ မီးၵဝ်ၵေႃႈလူဝ်ႇၸဵပ်း ပိူၼ်ႈၼႆႉ ဢၢပ်ႈတေဢမ်ႇၸဵပ်းမိူၼ်ၵဝ် ႁႂ်ႈမႃးၸိူင်ႉၼၼ်ၶႃႈ။ ဢၼ်ၼႆႉ ထမ်ႇမတႃႇၶွင်လူင်လေႃးၵၼႆႉ မၼ်းလႆလွင်ႈၸွမ်းၼမ်ႉ။ ဢၼ်ၼၼ်ႉ ထမ်ႇမတႃႇၶွင်လူင်လေႃးၵၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇၼၼ်ႉ သၢၼ်ၶတ်းလူင်လေႃးၵ။ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းသုၶ၊ ၽိုၵ်းတႃႇတေႁဵၼ်းႁူႉယူႇၸွမ်းတုၵ်ႉၶလႆႈ။ ပေႃးပဵၼ်ၼၼ်ၼႆ ၼမ်ႉၼႆႉ ၼမ်ႉမၼ်းၼႃႇ မၼ်းယူႇၸွမ်းၵၼ်ယူႇသေတႃႉၼႆၵေႃႈ မၼ်းတိတ်းၵၼ်ၼႃႇ။ ႁဝ်းလူဝ်ႇၽိုၵ်းယူႇၸွမ်းမၼ်းလႆႈ လေႃးၵၼႆႉ။ ဢမ်ႇၸႂ်ႈႁႂ်ႈၵၢၼ်တြႃးၼႆႉ မၼ်းၶႂ်ႈဢိမ်ႇပိူဝ်ႇၸၢၼ်ႈၼႆႉ ဢမ်ႇၶႂ်ႈထူပ်းၵူၼ်းၼႆႉ ဢမ်ႇၸႂ်ႈၼင်ႇၵဝ်ႇ။ ၵႃႈပၢၼ်ၽြႃးပဵၼ်ၸဝ်ႈၵေႃႈ ပိူၼ်ႈပဵၼ်ဢရိယႃႇ တဵမ်ဝၢၼ်ႈတဵမ်မိူင်း၊ ပိူၼ်ႈၵေႃႈယင်းမီးၽူဝ်မီးမေး ပိူၼ်ႈၵေႃႈႁဵတ်းၵၢၼ်ႁဵတ်းငၢၼ်းယူႇႁင်းပိူၼ်ႈယူႇ၊ ပိူၼ်ႈၵေႃႈဢမ်ႇလိူတ်ႇႁွၼ်ႉမႆႈသင်။ တႄႇဢဝ်လႆႈတြႃးလႄႈ မၼ်းလူဝ်ႇပဵၼ်သင်ဢႃႈ လူဝ်ႇၶဝ်ႈဢႃႈ လူဝ်ႇဝူတ်ႈ လူဝ်ႇသင်တိၵ်းတိၵ်းၵူၺ်းဢႃႈ။ ႁႂ်ႈၼႃႇသင်ဢႃႈ မၼ်းဢမ်ႇၸႂ်ႈၼင်ႇၵဝ်ႇ။ မၼ်းၵေႃႈပဵၼ်ပၵတိၶွင်ပိူၼ်ႈဢႃႈ။ ၵူၺ်းၵႃႈ ပိူၼ်ႈပဵၼ်သီႇလဝိသုတ်ႉထိ တႃႇၼဝိသုတ်ႉထိ မီးၽူဝ်ၵေႃႈမီးၽူဝ်လဵဝ် မီးမေးၵေႃႈမီးမေးလဵဝ် ၸႂ်တင်းၵႂႃႇၸပ်းၵႂႃႇပႅၼ်ႇၽႂ်ဢဝ်ဢႃႈ။ ပေႃးပဵၼ်ဢရိယႃႇၼၼ်ႉ မၼ်းၸင်ႇတေဝႃႈပဵၼ်သီႇလဝိသုတ်ႉထိ မၼ်ႈၵိုမ်းၼႂ်းသိၼ် ဢမ်ႇၽိတ်းဢမ်ႇပိူင်ႈ ဢမ်ႇလူႉဢမ်ႇလႅဝ်ဢႃႈ။ ၸင်ႇႁွင်ႉဝႃႈ သီႇလဝိသုတ်ႉထိ။ ပေႃးပဵၼ်ပုထုဇၼ်ၼႆႉ မၼ်းဢမ်ႇၸႂ်ႈလူး။ ပေႃးႁၼ်ပိူၼ်ႈႁၢင်ႈလီႁၢင်ႈလဝ်းလိူဝ်ၶွင်ႁဝ်း ႁဝ်းၶႂ်ႈလႆႈဢဝ်ၼႃႇ ႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်ႇပိူၼ်ႈဢဝ်ၼႃႇ မၼ်းဢမ်ႇပဵၼ်သီႇလဝိသုတ်ႉထိၼႃႇ ၼၼ်ႉမၼ်းပဵၼ်သီႇလပတုပတၢၼ်ႇၵၼ်ၼႃႇ။ ယွၼ်းသိၼ်ဢဝ် ပေႃးပွၵ်ႈၵႂႃႇသမ်ႉ ပေႃးလူဝ်ႇၵႂႃႇ ၶႃႈယုင်း ၶႃႈမူတ်ႉ ၶႃႈပူၵ်ႇ ၶႃႈပႃ ၶႃႈပဵတ်း ၶႃႈၵႆႇဢဝ်ၼႃႇ။ ယွၼ်းတႄႉယွၼ်းယူႇ ပေႃးပွၵ်ႈၵႂႃႇ ပေႃးၵႂႃႇႁဵတ်းဢဝ်လူး။ မၼ်းပဵၼ်ၼၼ်ၼႃႇ မၼ်းပဵၼ်သီႇလပတုပတၢၼ်ႇ ပဵၼ်သိၼ်ပႅတ်ႉၵၼ်ၼႃႇ။ ပေႃးဝႃႈပဵၼ်သိၼ်ဢရိယႃႇၼႆႉ မၼ်းပဵၼ်ၸိူင်ႉၼၼ်ၼႃႇ မၼ်းပဵၼ်သီႇလဝိသုတ်ႉထိဢဝ် တႃႇၼဝိသုတ်ႉထိဢဝ်။ ၵွပ်ႈပိူဝ်ႈၼၼ် ၼႂ်းလေႃးၵုတ်ႉတရႃႇၼႆႉ ၽိုၵ်းႁဵၼ်းႁူႉယူႇၸွမ်းတုၵ်ႉၶႁႂ်ႈလႆႈဝႃႈ။ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶဝႃႈ။ ၵွပ်ႈပိူဝ်ႈသင် တုၵ်ႉၶၼႆႉ မိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းဢႃႈ၊ ႁဝ်းၶႂ်ႈလႅၼ်ႈပၢႆႈၵႂႃႇတၢင်းလႂ်ၵေႃႈ ဢမ်ႇပူၼ်ႉ၊ တိုၼ်းတေလႆႈၶၢမ်ႇ တိုၼ်းတေလႆႈထူပ်းၺႃးမၼ်းတိၵ်းတိၵ်းဢႃႈ။ ပေႃးၵူဝ်ၸဵပ်းၵူဝ်တုၵ်ႉၶၵေႃႈ လူဝ်ႇၽိုၵ်းႁဵၼ်းႁူႉယူႇၸွမ်းၸဵပ်းလႄႈတုၵ်ႉၶဝႃႈ၊ တူၺ်းႁႂ်ႈမၼ်းပေႃးသုတ်းဝႃႈ မၼ်းၸင်ႇတေပူၼ်ႉမၼ်းလႆႈဝႃႈ၊ ၸင်ႇတေမေႃယူႇၸွမ်းမၼ်းလႆႈဝႃႈ။ ပေႃးပၢႆႈမၼ်းတႄႉ ၸိူဝ်းၵေႃႈဢမ်ႇပူၼ်ႉဝႃႈ ဢၼ်ၸဵပ်းလႄႈတုၵ်ႉၶၼႆႉ။ လွၵ်းလၢႆးပၢႆႈၼႆႉ ဢမ်ႇပူၼ်ႉလႆႈဝႃႈ။ ၵွပ်ႈပိူဝ်ႈဝႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ၊ မၼ်းပဵၼ်ၽွၼ်းဢၵျူဝ်းၵၼ်ၼင်ႇၵဝ်ႇ။ ႁဝ်းၶႂ်ႈႁႂ်ႈမၼ်းႁၢႆၵေႃႈ မၼ်းၵေႃႈဢမ်ႇထုလႃး၊ ႁၢႆၵေႃႈဢမ်ႇထုလႃး။ ၵွပ်ႈပိူဝ်ႈမၼ်းပဵၼ်ၽွၼ်းဢၵျူဝ်းၵၼ် မၼ်းဢမ်ႇၸႂ်ႈပဵၼ်ႁဵတ်ႇမၼ်းတႄႉ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈ ႁွင်ႉဝႃႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇလႄႈသင် မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼၼ်ႉလႄႈသင် ႁၼ်ၽိတ်းႁၼ်ပိူင်ႈ ႁၼ်သင် ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ပေႃးပဵၼ်ၼၼ် ဝူၼ်ႉၽိတ်းဝႃႈ ၼိုင်ပၼ် ၶၢႆႉပၼ် ယၢႆႉပၼ် ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈ မၼ်းဝႃႈလႆႈလူးၼႆ။ ၸႂ်ႈၼင်ႇၵဝ်ႇ ဢထိတ်ႉထၢၼ်ႇၶွင်ႁဝ်းၼႆႉ ယႃႇပေႁႂ်ႈမၼ်းလူႉ၊ ပေႃးႁဝ်းၼင်ႈယဝ်ႉၵေႃႈပဵၼ် ႁိုဝ်ၵေႃႈပဵၼ်ၼႃႇ။ ႁဝ်းလူႇတၢၼ်းပၼ်ၽြႃး တြႃး သင်ႇၶႃႇလူး။ တင်ႈဢထိတ်ႉထၢၼ်ႇ သဵတ်ႈၸႃႇလီလီ ဢၼ်ၼိုင်ႈ၊ ၼင်ၵဝ်ၶႂ်ႈလွၵ်ႈ ပွႆႇမၼ်းလွၵ်ႈ သွင်၊ ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ သၢမ်၊ ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ သီႇ၊ လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း ႁႃႈ၊ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးဢမ်ႇပႆႇထိုင် 2 ၸူဝ်ႈမူင်း 2 ၼႃႇရီၼႆႉ ၵဝ်တိုၼ်းၼိုင် ၵဝ်တိုၼ်းၶိုၼ်ႈ ၵဝ်တိုၼ်းတေဢမ်ႇၶၢႆႉ။ လူဝ်ႇႁဵတ်းယူႇ ၸိူင်ႉၼႆ ဢထိတ်ႉထႃႇၼပႃႇရမီႇ ဝီႇရိယပႃႇရမီႇၵေႃႈဝႃႈ ၼဵၵ်ႉၶမ်ႇမပႃႇရမီႇၵေႃႈဝႃႈ သဵတ်ႈၸႃႇပႃႇရမီႇၵေႃႈဝႃႈၼၼ်ႉ။ ဢၼ်ၼႆႉၵေႃႈ သမ်ႉလီမီးၼင်ႇၵဝ်ႇ မိူၼ်ႁဝ်းႁဵတ်းၼၢၼ်း တေၵႂႃႇတီႈလႂ်တီႈၼိုင်ႈ ဢၼ်ႁဝ်းဝႃႈမႃး တင်ႈတႄႇႁူဝ်ငဝ်ႈပိုင်းမၼ်းၼၼ်ႉၼေႃႈ။ ႁဝ်းလုၵ်ႉတီႈၼႆႈ ႁဝ်းတေၵႂႃႇၸဵင်းႁၢႆးၵေႃႈ မၼ်းထိုင် ၸဵင်းႁၢႆးၼႆႉ၊ တေၵႂႃႇၸဵင်းမႂ်ႇ ႁိုင်ထိုင် ၸဵင်းမႂ်ႇၼႆႉ၊ တေၵႂႃႇတီႈလႂ်တီႈၼိုင်ႈၵေႃႈ ႁိုင်ပေႃးထိုင်တီႈၼၼ်ႈၼႃႇ မၼ်းၸင်ႇတေၵိုင်ႇတၢၼ်ႇ ႁဝ်းဢွၵ်ႇၶၢဝ်းတၢင်း ၵႂႃႇယင်းပႆႇတၼ်းထိုင် တႄႉႁဝ်းပေႃးၵိုတ်းယဝ်ႉၵေႃႈ မၼ်းထိုင်ဢီႈပွၵ်ႈယဝ်ႉၼႃႇ။ မိူဝ်ႈလႂ်မိူဝ်ႈလႂ်ၵေႃႈ ႁဝ်းၵေႃႈၵၢၼ်ႉယူႇတိၵ်းတိၵ်းၼႃႇ။ ပေႃးႁဝ်းဢမ်ႇၶႂ်ႈၵၢၼ်ႉ ႁဝ်းၶႂ်ႈလႆႈမျၢတ်ႈၵေႃႈ ယႃႇပေႁဝ်းသုမ်းၼၼ်ႉၼႃႇၼေႃႈ။ ၵၢၼ်ႁဝ်းႁဵတ်းၵၢၼ်သင်ၵေႃႈယဝ်ႉဢႃႈ၊ ၵၢၼ်မၢၵ်ႈမီးလီပဵၼ် ႁဵတ်းၵၢၼ်ၵႃႉၵၢၼ်ၶၢႆ ႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၼႂ်းၸူဝ်ႈဢၼ် 2 ၸူဝ်ႈမူင်း 2 ၼႃႇရီၼႆႉ ပဵၼ်ႁိုဝ်ၵေႃႈယဝ်ႉ ယႃႇၵဝ်တေဢမ်ႇသုမ်းဢႃႈ။ ႁႂ်ႈမၼ်းလႆမၢၼ်ႇမၢၼ်ႇ။ ပေႃးႁဝ်းတူဝ်းတွၼ်းၼႆ ၼင်ႈပူၼ်ႉၵႂႃႇၵေႃႈ ပဵၼ်ၼမ်ႉမႅတ်ႈဝႆႉၸႂ်ၸိူင်ႉၼႆ။ ပေႃးမၼ်းလႆ 2 ၼႃႇရီႇၵေႃႈ ပဵၼ်ဢလၢင်းႁဝ်း။ ပေႃးႁဝ်းဢမ်ႇပႆႇယၢမ်ႈၼင်ႈမႃး ဢမ်ႇပႆႇယၢမ်ႈၼင်ႈလႆ 2 ၼႃႇရီႇၼႆၵေႃႈ ပဵၼ်ၼမ်ႉမႅတ်ႈ။ ဢၼ်ႁဝ်းယၢမ်ႈၼင်ႈ 1 ၼႃႇရီႇ ႁဝ်းဢမ်ႇဢူတ်းလႆႈ ႁဝ်းၽိုၼ်ႉပႅတ်ႈလႄႈ ႁဝ်းသမ်ႉၶိုၼ်းမႃးၼင်ႈလႄႈ ႁဝ်းသမ်ႉဢူတ်းလႆႈယိူၼ်ႉၵႂႃႇ သမ်ႉပူၼ်ႉၵႂႃႇလႆႈယူႇ 2 ၸူဝ်ႈမူင်းၼႆၼႆႉၵေႃႈ ပွင်ႇဝႃႈပဵၼ်ၼမ်ႉမႅတ်ႈႁဝ်းၼၼ်ႉၶႃႈ။ ဢၼ်ၼႆႉမၼ်းၸင်ႇလီၵိုင်ႇတၢၼ်ႇ ဢၼ်ႁဝ်းႁဵတ်းၵၢၼ်တြႃး ၵိုင်ႇတၢၼ်ႇႁဝ်းႁဵတ်းသင်ၵေႃႈ ႁႂ်ႈမၼ်းပေႃးၶိုၼ်ႈယႂ်ႇမႂ်ႇသုင် ႁဵတ်းၵေႃႉပဵၼ်ၵေႃႉ ဢၼ်ၵႂႃႇပွၵ်ႈတၢင်းၼႃႈလႄႈ ဢမ်ႇပွၵ်ႈၶိုၼ်းထွႆလင် မိူၼ်ၼင်ႇလိူၼ်မႂ်ႇၶိုၼ်ႈၸူးႁႃလိူၼ်မူၼ်း တူဝ်လႆႈႁဵတ်းၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႆလႄႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ် ထမ်းၸႂ်ၼႆၵေႃႈ ႁႂ်ႈႁဝ်းပေႃးႁူႉ ထမ်းမီးႁၼ် ႁၼ်သင် ႁၼ်တုၵ်ႉၶ ထမ်းၸႂ်ႁူႉ ႁူႉသင် ႁူႉဝႃႈတုၵ်ႉၶပဵၼ်ဢၼတ်ႉတ ထမ်းမီးႁၼ် ႁၼ်သင် ႁၼ်ၸဵပ်း ထမ်းၸႂ်ႁူႉ ႁူႉသင် ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ ထမ်းမီးႁၼ်သင် ႁၼ်သင်ၼႃႇ ႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင်လႃႇ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈမၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႆးပူၼ်ႉတီႈ ယႃႇပေဝႃႈထိူင်းပူၼ်ႉတီႈ တီႈဢၼ်ႁဝ်းႁၼ်လႄႈသင် ဝူၼ်ႉလႄႈသင် ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ လႆႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။